ဝႃႈဢႃႇၸၢၼ်ႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၶိုၼ်ႈ ဝိထယု သထႃႇၼီႇ ႁိုဝ်ဝႃႈ ႁူင်းပွႆႇသဵင် လၢႆတီႈလၢႆတၢင်း တေလႆႈ ၸႅၵ်ႇပၼ်ၶၢဝ်းယၢမ်း ႁႂ်ႈပီႈၼွင်ႉ ၵူႈၸၢဝ်းၶိူဝ်း ႁႂ်ႈလႆႈထွမ်ႇလႆႈငိၼ်း လိၵ်ႈထမ်းၵႂၢမ်းသွၼ် ပုတ်ႉထၵမ်းၽြႃးပဵၼ်ၸဝ်ႈ ႁႂ်ႈလႆႈထွမ်ႇလႆႈငိၼ်းၵၼ် တႃႇႁူႉတႃႇႁၼ် ၼမ်ႉထမ်းၵႂၢမ်းသွၼ် ပုတ်ႉထၵမ်းၽြႃးပဵၼ်ၸဝ်ႈ မိူၼ်ယႃႈယႃလီ ဢဝ်မႃးသုၵ်ႈသီလၢင်ႉပႅတ်ႈ ယေႃးၵႃႇ ဢၼ်တရေႇလူင် ဢၼ်မီးယူႇၼႂ်းတူၼ်တူဝ် ႁဝ်းႁႃး တၵႃႇယိင်းၸၢႆးတင်းလၢႆ ဢၼ်ဢမ်ႇၸၢင်ႈဢဝ် ယႃႈယႃ တၢင်းၼွၵ်ႈမႃးလၢင်ႉသုၵ်ႈသီလႆႈ ၼႂ်းလိူတ်ႈၶႆႇမၢၵ်ႇႁူဝ်ၸႂ် ဢၵုသူဝ်ႇၵဝ်ႇ သဝႃႇလမ်တင်းလၢႆၼၼ်ႉ ၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ် တူၼ်ၶူးသြႃႇ ၸဝ်ႈၵူႈတူၼ်ၵူႈပႃးလႄႈ ႁူင်းပွႆႇသဵင်ႁဝ်းလႄႈ ဢၢင်ႈ တေလႆႈ တိတ်းတၢမ်း ၸႅၵ်ႇၽႄၶၢဝ်းယၢမ်းသေ ပၼ်ႁဝ်းႁႃး သြႃႇတၵႃႇ မူႇပီႈၸုမ်းၼွင်ႉတင်းလၢႆ လႆႈထွမ်ႇလႆႈငိၼ်းၵၼ်ယူႇ ၼႂ်းၶၢဝ်းယၢမ်းၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ ယၢင်ႇတီႈလႆႈႁူႉၵၼ် ပဵၼ်ဝၼ်းၸၼ် လိူၼ် 8 တုတိယဝၢႆးလွင်ႈ ၶၢဝ်းလူင်းလႆႈမႃးယဝ်ႉ 9 ဝၼ်း။ မိူဝ်ႈဝႃးၵေႃႈ ပဵၼ်ဝၼ်းသိၼ်ဝၼ်းထမ်း ၵေႃႈလႆႈႁူႉလႆႈငိၼ်းၵၼ်ယူႇ။ ပူၼ်ႉမႃး 2 ဝၼ်းၸၼ် ၵေႃႈဢမ်ႇလႆႈႁူပ်ႉလႆႈထူပ်းလႆႈၺႃးၵၼ်။ မိူဝ်ႈဝၼ်းၸၼ် ပူၼ်ႉၵေႃႈ ပၵ်းပႂ်ႈႁၢင်ႈႁႅၼ်း တႃႇတေဢဝ်ထမ်ႇမ ၼမ်ႉထမ်းၵႂၢမ်းသွၼ်ၼၼ်ႉ ဢဝ်မႃး ဢုပ်ႇတႆႇၶႆႈၼႄ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ယူႇ။ ၵွႆးၼႃႇဝႃႈ ဢၼ်ပဵၼ်ၶိုၼ်ႈ သထႃႇၼီႇဝိထယု ဢၼ်ပဵၼ်ၼႅတ်ႉ တၢင်းႁူင်းပွႆႇသဵင်ၵေႃႈ တေဢမ်ႇ ပေႃးၶႅမ်ႉလႅပ်ႈ တဵမ်ထူၼ်ႈလီၵေႃႈ ဢမ်ႇလႆႈသူင်ႇ ၶိုၼ်ႈသၼ်ယၢၼ်းမႃးတၢင်း မုၼ်ၸၢင်းၸဝ်ႈ ဢမ်ႇလႆႈႁူပ်ႉလႆႈထူပ်းလႆႈၺႃးၵၼ် ၵေႃႈဢမ်ႇပဵၼ်သင် မၼ်းၵေႃႈပဵၼ်ထုင်းသၢမ်ထမ်ႇမတႃႇ ၼႂ်းလေႃးၵတင်းလၢႆ ဢၼိၵ်ႉၸ ၶွင်မၼ်းဢမ်ႇမၼ်ႈမႄး ၵေႃႈၶႂ်ႈလီၵေႃႈလီ ၶႂ်ႈလူႉၵေႃႈလူႉ ၵေႃႈႁဝ်းၵေႃႈ ဢမ်ႇႁူႉတီႈလႂ် ဝၢင်းၶပ်ႉၸိူင်ႉႁိုဝ်ၼႃႇ ဢဝ်မၼ်းပဵၼ်မႃး မၼ်းဝႃႈ ပဵၼ်ၸိူင်ႉႁိုဝ်ၵေႃႈ ၸမ်တေယူႇၸွမ်းတၢင်းၼၼ်ႉ ၼႂ်းလေႃးၵတင်းလၢႆ ၶွင်တီႈဝႃႈ ႁဝ်းတေဝၢင်းၶပ်ႉ တဵၵ်းတဵင် ႁႂ်ႈမၼ်းပေႃးမိူၼ်ၸႂ်ႁဝ်း ၵူႈမဵဝ်းမဵဝ်းၵေႃႈ ပဵၼ်ႁႃယၢပ်ႇ ပဵၼ်ယၢပ်ႇ မီးယၢပ်ႇ ၵွပ်ႈပိူဝ်ႈမၼ်းႁႃယၢပ်ႇ ပဵၼ်ယၢပ်ႇ မီးမႃးယၢပ်ႇ ၸိူင်ႉၼၼ်ၼၼ်ႉလႄႈ ၸင်ႇဝႃႈ လေႃးၵ ၶွင်တီႈၽွၵ်ႈလႄႈၽွၵ်ႈပႅၼ်ႈ ဢမ်ႇမၼ်ႈဢမ်ႇမႄး ပဵၼ်လႆႈယူႇၸွမ်းသၽႃႇဝလေႃးၵ ပဵၼ်မႃးၸိူင်ႉၼၼ်။ မိူဝ်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉၵေႃႈ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ တီႈႁဝ်းႁႃး သြႃႇတၵႃႇ လႆႈမႃးႁူပ်ႉမႃးထူပ်းမႃးၺႃးၵၼ် ဝၼ်းမိူဝ်ႈၼႆႉၵေႃႈ တေလႆႈမီး ထမ်ႇမတြႃး ဢၼ်လႂ်မႃးၽၢၵ်ႇတွၼ်ႈပၼ် ပေႃႈမႄႈတၵႃႇ ၶုၼ်ၼၢင်းတင်းလၢႆႁဝ်းၶဝ် ႁႂ်ႈပေႃးလႆႈ ၵဵပ်းၵႂႃႇပဵၼ် ပႁုသုတ ၵႂၢမ်းႁူႉၵႂၢမ်းႁၼ် ပိၺ်ႇၺႃႇထႅင်ႈပိၺ်ႇၺႃႇ တၢင်းႁူႉထႅင်ႈတၢင်းႁူႉ ၼႆႉ ဢဝ်မႃး ဢုပ်ႇ ၽၢၵ်ႇပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ၼႂ်းဝၼ်းမိူဝ်ႈၼႆႉ မီးသင်ၽွင်ႈၼႆ ၼင်ႇတီႈမုၼ်ၸၢင်းၸဝ်ႈ ယိုၼ်ႈၶူၼ်ႉၶႂႃႉႁႃလႆႈ ၼၼ်ႉၵေႃႈ တေဢဝ်မႃးဢုပ်ႇလၢတ်ႈ သၵ်ႉၽေႇ ႁႂ်ႈပဵၼ်ပႁုသုတ ၵႂၢမ်းႁူႉၵႂၢမ်းႁၼ်တႃႇ ပေႃႈမႄႈဢွၵ်ႇတၵႃႇ ၽူႈထွမ်ႇငိၼ်းလၢႆးၵၢၼ်ႁဝ်းၶဝ်တင်းလၢႆ လႆႈထွမ်ႇလႆႈငိၼ်း လႆႈၵဵပ်းဢဝ်ၵႂႃႇပဵၼ် ပိင်ႇၺႃႇ ၵႂၢမ်းႁူႉၵႂၢမ်းႁၼ် ပဵၼ်တီႈပိုင်ႈဢိင် တၢင်းတူဝ်တၢင်းၸႂ်ႁဝ်းႁႃးသေတၵႃႇ တူဝ်ယၢင်ႇမီးလူမ်းႁၢႆၸႂ် ၵႂႃႇမႃးယူႇသၢင်ႈၵိၼ်သဝ်းယူႇ ၼႂ်းလေႃးၵတင်းလၢႆလူင်ၼႆႉ လေႃးၵဢၼ်မၼ်းၵေႃႈ ပဵၼ်တီႈဝႃႈၶွင်တီႈဢမ်ႇမၼ်ႈဢမ်ႇမႄး ဢမ်ႇမၼ်ႈၵိုမ်း မိူၼ်ၸႂ်ႁဝ်းလႆႈ ၼၼ်ႉတွင်ႈဝႃႈလေႃးၵ မၼ်းၸၢင်ႈၽွၵ်ႈပႅၼ်ႇ မႆႈမႆႈလိူတ်ႈလိူတ်ႈ လီလီႁၢႆႉႁၢႆႉ ၵတ်းၵတ်းယဵၼ်ယဵၼ် မၼ်းၸၢင်ႈႁဵတ်းပဵၼ်ပၼ်ၼႂ်းသတ်ႉတဝႃႇတင်းလၢႆ ဢၼ်မီးယူႇၼႂ်းသမ်ႇသရႃႇ ၼႂ်းမိူင်းၵူၼ်းတင်းလၢႆၼႆႉ ႁႂ်ႈလႆႈႁူႉ ႁႂ်ႈလႆႈႁၼ် ႁူႉႁၼ်ယဝ်ႉၵေႃႈ ၸိူဝ်းပိူၼ်ႈမီးပႃႇရမီႇ ၺၢၼ်ႇပိင်ႇၺႃႇၵႄႇၵႂၢင်ႈ ၽၢႆႇၽႂ်ၼၼ်ႉၵေႃႈ တေၵဵပ်းဢဝ်ပဵၼ် သြႃႇသမႃး ၶူးဝႃးဢႃႇၸၢၼ်ႇလူင် ဢဝ်ပဵၼ်ၶူဝ်ၵႆႇ ၶၢမ်ႈၼႂ်းၶၢဝ်းတၢင်းသင်ႇသရႃႇ ဝတ်ႉတုၵ်ႉၶ လေႃးၵ ၶၢၼ်ၸႂ်လႄႈ ၵဵပ်းဢဝ်ၵႂႃႇပဵၼ် တီႈလႆႈသင်ႇဝေႇၵ တႃႇတေဢွၵ်ႇလွတ်ႈပူၼ်ႉမၼ်း ၼႂ်းလေႃးၵတင်းလၢႆၼၼ်ႉၵေႃႈ မီးယူႇတင်းယႂ်ႇတင်းၼမ် မိူၼ်ၽြႃးလွင်း သူတေႃႇၵွင်းၶဝ်ၸဝ်ႈတင်းလၢႆ ၸိူဝ်းၼၼ်ႉၵေႃႈ ပိူၼ်ႈလႆႈႁူႉလႆႈႁၼ် လႆႈၵျၢင်ႉလႆႈၵမ် လႆႈယိပ်းဢဝ်ၵႂႃႇပဵၼ်ပႁုသုတ တၢင်းႁူႉတၢင်းႁၼ် ယႂ်ႇၼမ်ၵေႃႈ မီးၼမ်ယူႇၼႆ။ ဢၼ်ၼႆႉၵေႃႈ ၸိူဝ်းဝႃႈ ပုထုၸၼ်ႇ တႃႇတၼ်း ၵုသူဝ်ႇၵၢမ်ႇပႃႇရမီႇ လဵၵ်ႉၵႄႇဢႄႇမၢင် တင်းလၢႆၼၼ်ႉၵေႃႈ သူမ်ၽူး သူမ်ၽူးလႆႈတုၵ်ႉၶၶၢၼ်ၸႂ် ပီယၢဝ်းၶၢဝ်းႁိုင် မီးယူႇၼႂ်းလေႃးၵသင်ႇသရႃႇ ဝတ်ႉတုၵ်ႉၶလူင်ၼႆႉ ဢမ်ႇဢွၵ်ႇလွတ်ႈပူၼ်ႉမၼ်းလႆႈၵေႃႈ မီးယူႇလၢႆမိုၼ်ႇပီသႅၼ်ပီ လၢႆၵမ်း မီးယူႇတင်းယႂ်ႇတင်းၼမ်။ ၵွပ်ႈပိူဝ်ႈၼၼ်လႄႈ သတ်ႉတဝႃႇတူဝ်ၼိုင်ႈလႄႈတူဝ်ၼိုင်ႈ တၢင်းႁဵတ်းတၢင်းၵျၢမ်ႇ တၢင်းဝူၼ်ႉတၢင်းၶႆႈၸႂ်ၸဵၼ်းၸႃး ၵၢမ်ႇပႃႇရမီႇ ၵုသူဝ်ႇတၢင်းလီတြႃးၼၼ်ႉ ဢမ်ႇမိူၼ်ၵၼ်။ ပေႃးႁဝ်းတႃႇႁဝ်းတူၺ်းႁၼ်ၼႂ်း လေႃးၵသင်ႇသရႃႇ ပၢၼ်ႁဝ်းႁႃး သြႃႇတၵႃႇ မိူဝ်ႈလဵဝ်ၵေႃႈ လႆႈႁၼ်ၵၼ်ယူႇ တင်းယႂ်ႇတင်းၼမ် လွင်ႈယူႇပိူင်ၵိၼ် လွင်ႈႁဵတ်းတၢင်းသၢင်ႈ ၵူၼ်းႁဝ်းၵေႃႈ မိူၼ်ၵၼ် တၢင်းႁၢင်ႈလီၵေႃႈ ဢမ်ႇမိူၼ်ၵၼ်လႆႈ တၢင်းမၢၵ်ႈမီးၵေႃႈ ဢမ်ႇမိူၼ်ၵၼ်လႆႈ တၢင်းလႆႈယူႇသိူဝ်းသႃႇၵတ်းယဵၼ် တၢင်းၵတ်း ႁိုဝ်ဝႃႈ တၢင်းမႆႈၵေႃႈ ဢမ်ႇမိူၼ်ၵၼ်လႆႈ။ ဢၼ်ၼႆႉၵေႃႈ မၼ်းပဵၼ်ၵၢမ်ႇၵုသူဝ်ႇ ဢၵျွင်းဝၼ်းလင် တီႈႁဝ်းၽုၵ်ႇၽင်ႁဵတ်းဝႆႉ တင်းလၢႆၸိူဝ်းၼၼ်ႉ တႄႇပၸ်ႉၸုပၼ်ႇ ယၢမ်းလဵဝ် တိုၵ်ႉလႆႈၵေႃႇသၢင်ႈ ႁႃႁွမ်ႁဵတ်းသၢင်ႈယူႇတင်းလၢႆၼၼ်ႉ ၼႆႉပဵၼ်သဵၼ်ႈတၢင်းတၢင်း ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းႁူႉတူဝ်ႁူႉၶိင်း မိူဝ်ႈႁဝ်းဝႃႈလႆႈမႃးထူပ်းၺႃး သၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈ သႃႇသၼႃႇၼႆႉၵေႃႈ ပဵၼ်ၵႂၢမ်းသင်ႇၵႂၢမ်းသွၼ် တီႈၽြႃးပဵၼ်ၸဝ်ႈ ၸီႉၼႄသဵၼ်ႈတၢင်း တႃႇတေၶၢမ်ႈပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶ လေႃးၵၶၢၼ်ၸႂ်လူင်ၼၼ်ႉလႄႈ ၽြႃးပဵၼ်ၸဝ်ႈ ၸင်ႇႁွင်ႉဝႃႈပဵၼ်သြႃႇၽီသြႃႇသၢင် သြႃႇသတ်းသြႃႇၵူၼ်း ဢၼ်ႁူႉႁၼ်မိူၼ်ပုတ်ႉထၽြႃးပဵၼ်ၸဝ်ႈၵေႃႈ ဢမ်ႇမီးသင် ဢမ်ႇမီးၽႂ်တေမႃးတူၺ်းတႅၵ်ႈလႆႈ မိူၼ်ပုတ်ႉထၽြႃးပဵၼ်ၸဝ်ႈ။ သင်ဝႃႈ ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်တူၼ်တီႈမီးၵုင်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ပႃႇရမီႇယႂ်ႇ ႁႃတီႈတႅၵ်ႈတီႈတိူင်းဢမ်ႇမီးၼႆ။ ၼၼ်ႉ ပေႃးႁဝ်းမႃးတူၺ်းယၢင်ႇၵုင်ႇ မုၼ်သုင်ပုတ်ႉထၽြႃးပဵၼ်ၸဝ်ႈ ၼၼ်ႉလီ ယုၵ်ႉယွင်ႈ ဢဝ်ၵုင်ႇဢဝ်မုၼ် ဢမ်ႇသုတ်းဢမ်ႇသဵင်ႈႁေ ပွၵ်ႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈယႃႉပႅတ်ႈလႆႈ သမ်ႇသရႃႇ ဢၼ်ၸၢင်ႈဢဝ်ပဵၼ်ၽဝ ၸၢတ်ႈၼိုင်ႈယဝ်ႉ ၸၢတ်ႈၼိုင်ႈသေ သမ်ႉမေႃၼႄပၼ် ႁႂ်ႈသတ်ႉတဝႃႇ မေႃယူႇၸွမ်းၸဝ်ႈသေ ၸင်ႇႁွင်ႉဝႃႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆ ၼႆဢၼ်ၼိုင်ႈ။ တေႃႈၼၼ်ႉ ၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈပိူဝ်ႈႁူႉႁၼ် သဵတ်ႈၸႃႇသီႇပႃး တြႃးဢၼ်တႄႉတင်းသဵင်ႈလႄႈ မေႃၼႄပၼ် ႁႂ်ႈပိူၼ်ႈပေႃးႁူႉၸွမ်းသေ ၸင်ႇႁွင်ႉဝႃႈ ပုတ်ႉထ ၽြႃးပဵၼ်ၸဝ်ႈ ၼႆၵေႃႈမႅၼ်ႈ။ တေႃႈၼၼ်ႉ ၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈမီးၺၢၼ်ႇ မေႃ ႁွတ်ႈတၢင်းၼိပ်ႉပၢၼ်ႇ သဵၼ်ႈသိုဝ်ႈသေ သမ်ႉၽိုၵ်းပၼ်ပိူၼ်ႈ ႁႂ်ႈမီးၺၢၼ်ႇ မေႃၵျၢင်ႉၸွမ်း မီးတၢင်းႁူႉတၢင်းႁၼ်ၼႆႉ ၸင်ႇႁွင်ႉဝႃႈ ၺၢၼ်ႇပိင်ႇၺႃႇ ပုတ်ႉထ ၽြႃးပဵၼ်ၸဝ်ႈ တႄႉဝႃႈ ပဵၼ်ၺၢၼ်ႇတီႈလီလိူဝ် ၽီသၢင်သတ်းၵူၼ်း ၼႂ်းလေႃးၵတင်းလၢႆ ပဵၼ်သြႃႇၽီသြႃႇသၢင် သြႃႇသတ်းသြႃႇၵူၼ်း။ တေႃႈၼၼ်ႉၵေႃႈ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈမေႃႁေႃးမေႃလၢတ်ႈၵႂၢမ်းလီပၼ်ပိူၼ်ႈ ႁႂ်ႈပိူၼ်ႈပေႃးလီ ပေႃးၵျႃႉသေ ၸင်ႇႁွင်ႉဝႃႈ ပုတ်ႉထၸဝ်ႈ။ လိူဝ်သေၼၼ်ႉဢမ်ႇၵႃး ၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈမီးၺၢၼ်ႇႁူႉႁၼ် သတ်ႉတဝႃႇ ၵမ်ႇၽႃႇ လုမ်ႈၾႃႉ ထမ်ႇမ ဢၼ်မီးတႄႉတင်းသဵင်ႈသေ ၸင်ႇႁဵတ်းႁႂ်ႈပိူၼ်ႈႁၼ်လႆႈၸွမ်းၸဝ်ႈသေလႄႈ ၸင်ႇႁွင်ႉဝႃႈ လေႃးၵဝိတူႇ ပုတ်ႉထ ၽြႃးပဵၼ်ၸဝ်ႈ ႁူႉႁၼ်လီသေပိူၼ်ႈ ၼႂ်းလေႃးၵတင်းလၢႆ။ လိူဝ်ၼၼ်ႉဢမ်ႇၵႃး ၼပ်ႉၸႂ်ပုတ်ႉထ ၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈပိူဝ်ႈ ၵႅၼ်ႇၸဝ်ႈ ဢဝ်တၢင်းၵၢၼ်လီ မဵတ်ႉတႃႇပိင်ႇၺႃႇ ယိူၼ်ႉၵၼ်ႈ ဢူႈမုၼ်ယႂ်ႇၵႂၢင်ႈသေပိူၼ်ႈသေလႄႈ မေႃၶျွတ်ႈဢဝ်သတ်ႉတဝႃႇ ဢၼ်ႁၢႆႉ ဢၼ်ယဵၼ် ဢၼ်ငႄႈ ၼၼ်ႉလႄႈ ၸင်ႇႁွင်ႉဝႃႈ ဢၼုတ်ႉတရ ပုရိသ ပဵၼ်ၵေႃႉၸၢႆးတီႈ ဢမ်ႇမီးၽႂ်တူၺ်းတိူင်းလႆႈ။ လိူဝ်ၼၼ်ႉဢမ်ႇၵႃး ၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈပိူဝ်ႈၵႅၼ်ႇၸဝ်ႈ မေႃသွၼ်မေႃႁေႃးလၢတ်ႈ ပရိသၢတ်ႈ ၵူၼ်းၽီသၢင် တင်းသတ်ႉတဝႃႇတင်းလၢႆ ႁႂ်ႈပေႃးႁွတ်ႈထိုင် တီႈသိူဝ်းသႃႇ ၵတ်းၸႂ်ယဵၼ်ၸႂ်ၼၼ်ႉလႄႈ ၸင်ႇႁွင်ႉဝႃႈ သတ်ႉထႃႇ တေႇဝမၼုသ်သႃႇၼံ ပဵၼ်သြႃႇ သြႃႇသတ်ႉၸႃႇၵူၼ်းယဝ်ႉ။ လိူဝ်ၼၼ်ႉဢမ်ႇၵႃး ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၵႅၼ်ႇၸဝ်ႈ ႁူႉႁၼ် သဵတ်ႈၸႃႇသီႇပႃး သၵႃႇတြႃးတင်းသဵင်ႈသေ သမ်ႉဢဝ်ႁေႃးလၢတ်ႈၼႄပၼ် ႁႂ်ႈပိူၼ်ႈပေႃးႁူႉ ၸွမ်းငိၼ်းၸွမ်းလႄႈ ၸင်ႇႁွင်ႉဝႃႈ ပုတ်ႉထ ၽြႃးပဵၼ်ၸဝ်ႈထႅင်ႈ။ လိူဝ်ၼၼ်ႉ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၵႅၼ်ႇၸဝ်ႈ မီးၽုင်းမီးၵၢမ်ႇ မီးၺၢၼ်ႇဢူႈမုၼ် ဢမ်ႇမီးၽႂ်တႅၵ်ႈတိူင်းၼိူင်းလႆႈလႄႈ ၸင်ႇၼႄပၼ် လၢႆးဢၼ်ပိူၼ်ႈပေႃး ႁူႉႁၼ်ၸွမ်း မီးတၢင်းလီၵုသူဝ်ႇ ၸွမ်းပုတ်ႉထၽြႃးပဵၼ်ၸဝ်ႈ ၸင်ႇႁွင်ႉဝႃႈ ၽၵဝႃႇ။ ဢၼ်ၼႆႉပဵၼ်ၵုင်ႇ ပုတ်ႉထၽြႃး ဢဝ်တီႈယွင်ႈ ဢဝ်ၵုင်ႇဢဝ်မုၼ် တႄႉဝႃႈ ၵုင်ႇၸဝ်ႈၼႆႉ မီးယူႇၵဝ်ႈပိူင် ၵဝ်ႈပိူင်ၵဝ်ႈမဵဝ်း ၼႆႉ တီႈယုၵ်ႉယွင်ႈ ဢဝ်ၵုင်ႇဢဝ်မုၼ် ၽြႃးပဵၼ်ၸဝ်ႈ ဢမ်ႇၵိုတ်း ဢမ်ႇသဵင်ႈလႆႈ ဢမ်ႇသုတ်း ဢမ်ႇသဵင်ႈလႆႈသေပွၵ်ႈ။ ၼၼ်ႉၵေႃႈ ၽြႃးယဝ်ႉ တြႃးၵုင်ႇတြႃး ၽြႃးပဵၼ်ၸဝ်ႈ ႁႂ်ႈၵၢၼ်သင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈသွၼ်ဝႆႉယူႇ မီးယူႇႁူၵ်းပိူင်ႁူၵ်းပႃး ပဵၼ်ၸိူဝ်းလၢႆလၢႆၼႆႉ တြႃးၽြႃးပဵၼ်ၸဝ်ႈၼၼ်ႉ ဢဝ်ဝႆႉဝႃႈ ငဝ်ႈၵၢင်ပၢႆၵူႈတီႈ ႁေႃးဝႆႉလီငၢမ်းယဝ်ႉဝႃႈ တဵမ်ငဝ်ႈ တဵမ်ၵၢင် တဵမ်ပၢႆၼႆႉ ၽြႃးပဵၼ်ၸဝ်ႈႁေႃးဝႆႉလီလီငၢမ်းငၢမ်း ဢမ်ႇမီးဢၼ်တူၵ်း ၽူင်းမူၵ်ႉႁၢႆ။ တၢင်းငဝ်ႈၵေႃႈ ၽြႃးပဵၼ်ၸဝ်ႈႁေႃးဝႆႉလီလီ၊ ၵၢင်ၵေႃႈ ၽြႃးပဵၼ်ၸဝ်ႈႁေႃးလီ၊ ပၢႆၵေႃႈ ၽြႃးပဵၼ်ၸဝ်ႈႁေႃးဝႆႉလီ၊ ဢမ်ႇမီးဢၼ်ၶၢတ်ႇတူၵ်းမူၵ်ႉႁွင်ႈလႆႈ။ လိူဝ်ၼၼ်ႉ ၶေႃႈထီႉသွင်ၵေႃႈ ၽူႈဢၼ်ၵျၢင်ႉၵမ်ၸွမ်းတႄႉၼၼ်ႉ လႆႈထူပ်း လႆႈႁၼ် လႆႈၶၢမ်ႇ လႆႈၸၢမ်း ၵုင်ႇဢထူးၵျေးၸူး ၸၢတ်ႈၼႆႉၸၢတ်ႈၼႃႈ ၵမ်းလဵဝ်။ ၼႆႉ ပေႃးႁဵတ်းၸွမ်း ၶေႃႈသင်ႇၵၢမ်ႇသွၼ် ၽြႃးပဵၼ်ၸဝ်ႈ။ လွင်ႈၶျၢမ်းသႃႇ ၶေႃႈထီႉသၢမ်မႃး လွင်ႈၶျၢမ်းသႃႇ လီၸႂ်ယုမ်ႇယမ်ၼၼ်ႉ ထူပ်းႁၼ်ဝၼ်းၼၼ်ႉ တေၸႃႉၵျၢင်ႉၵမ်ၵမ်းလဵဝ် ႁဵတ်းလႆႈပဵၼ်လႆႈမီးလႆႈ။ ၶေႃႈထီႉသီႇမႃး ၽႂ်မႃးၵျၢင်ႉလွမ် လွမ်ထိင်းတူၺ်းၵေႃႈ လွမ်တူၺ်းၵႂႃႇ တိုၼ်းမီးၵုင်ႇထူးႁွင်ႉပိူၼ်ႈ မႃးတူၺ်းတႃႇသေႇ။ လွင်ႈၵျၢင်ႉတၢင်းၵမ် ပုတ်ႉထၽြႃးပဵၼ်ၸဝ်ႈၼႆႉၼႃႇ တြႃး ၶေႃႈသင်ႇမၼ်းၸဝ်ႈၼႆႉ မၼ်းၸဝ်ႈသင်ႇသွၼ်ဝႆႉ လီလီငၢမ်းငၢမ်း။ ၶေႃႈထီႉႁႃႈမႃးၼၼ်ႉ ၽူႈလႂ်ၵျၢင်ႉၵမ်တႄႉၵေႃႈ ဢၵျူဝ်းထူးပၼ် တိုၼ်းလႆႈ ၸပ်းတူဝ်ဝႆႉတႃႇသေႇၼႆႉ။ ၶေႃႈထီႉႁူၵ်း ပိင်ႇၺႃႇသိသူတေႃႇၵွင်းၶဝ် သမ်ႉႁူႉဝႃႈ မၼ်းပဵၼ်ဢၼ်ၶျၢမ်းသႃႇလီသႂ်တႄႉလႄႈ တိုၼ်းဢဝ်ၸပ်းတူဝ်ဝႆႉ ႁင်းၽႂ်ႁင်းမၼ်းယဝ်ႉ။ ၵွပ်ႈပိူဝ်ႈမီးၵုင်ႇၼင်ႇၼႆလႄႈ ၸင်ႇႁွင်ႉဝႃႈ ၵုင်ႇတြႃးၸဝ်ႈႁူၵ်းပိူင်။ ၵုင်ႇတြႃးၽြႃးပဵၼ်ၸဝ်ႈၵေႃႈ မီးၵုင်ႇမီးမုၼ် ႁႃတီႈသုတ်းတီႈသဵင်ႈမီး။ ၽြႃး တြႃး သင်ႇၶႃႇ ၵုင်ႇသင်ႇၶႃႇၶဝ်ၸဝ်ႈၵေႃႈ မီးၵုင်ႇမီးမုၼ်မိူၼ်ၵၼ် တီႈၽြႃးပဵၼ်ၸဝ်ႈ ဢၢပ်ႈၼႃးဝႆႉ သႃႇသၼႃႇၵႂၢမ်းသွၼ် 500 ပီမိူင်း ႁႂ်ႈသင်ႇၶႃႇၸဝ်ႈၶဝ် လူလွမ်ထိင်းတူၺ်း ပႂ်ႉပႃးႁၵ်ႉသႃ ႁႂ်ႈပုတ်းပဵၼ်တီႈ သတ်ႉတဝႃႇတင်းလၢႆ ၽုၵ်ႇၽင်ဝႆႉ သိုဝ်ႉပၼ်ပႃႇရမီႇ ဢၼ်လီဢၼ်မျၢတ်ႈ တီႈၵုင်ႇသင်ႇၶႃႇၸဝ်ႈၵေႃႈ မီးယူႇၵဝ်ႈပိူင်။ ၼႆႉၵေႃႈ လီယုၵ်ႉယွင်ႈဢဝ်ၵုင်ႇဢဝ်မုၼ်ၼင်ႇၵဝ်ႇ။ တပႄးၽြႃးပဵၼ်ၸဝ်ႈ ဢရိယႃႇၵဝ်ၸဝ်ႈၼႆႉ မီးဢၵျၢင်ႉလီ သိၵ်ႉၶႃႇသၢမ်ပိူင်၊ ဢထိသီႇလသိၵ်ႉၶႃႇ၊ ဢထိၸိတ်ႉတသိၵ်ႉၶႃႇ၊ ဢထိပိင်ႇၺႃႇသိၵ်ႉၶႃႇ ၼႆႉ သိၵ်ႉၶႃႇသၢမ်ပိူင်သၢမ်ပႃးၼႆႉ တဵမ်လီ။ ၶေႃႈထီႉသွင်မႃးၵေႃႈ မီးဢၵျၢင်ႉၵႂႃႇသိုဝ်ႈၸွမ်း ဢထိသီႇလ ဢထိၸိတ်ႉတ ဢထိပိင်ႇၺႃႇ သိၵ်ႉၶႃႇသၢမ်ပိူင်သၢမ်ပႃး ဢမ်ႇၵူတ်ႉ ဢမ်ႇလိမ်ႇ ဢမ်ႇႁၢဝ်။ ဢၼ်ၼႆႉၵေႃႈ တၢင်းၵျၢင်ႉၵမ်သင်ႇၶႃႇၸဝ်ႈ။ ၶေႃႈထီႉသၢမ်မႃး မီးဢၵျၢင်ႉဢၼ်မျၢတ်ႈၸွမ်း ဢထိသီႇလ ဢထိၸိတ်ႉတ ဢထိပိင်ႇၺႃႇ သိၵ်ႉၶႃႇသၢမ်ပိူင်ထႅင်ႈၼင်ႇၵဝ်ႇ။ ဢၼ်မျၢတ်ႈၸွမ်းၼႃႇ တႄႉဝႃႈ ဢၼ်ပႅၵ်ႇပိူင်ႈ ႁိုဝ်ဝႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၸႂ်။ ၶေႃႈထီႉသီႇ ၸၢင်ႈၼပ်ႉယမ် ဢထိသီႇလ ဢထိၸိတ်ႉတ ဢထိပိင်ႇၺႃႇ သိၵ်ႉၶႃႇသၢမ်ပိူင်မိူၼ်ၵၼ်။ ၸင်ႇဝႃႈ မီးဢၵျၢင်ႉလီ ၵျၢင်ႉၵူဝ်ၵျၢင်ႉလီ။ ဢၼ်ၼႆႉ တေႁွင်ႉဝႃႈ ၽူႈၸၢႆးမျၢတ်ႈ ၽူႈၸၢႆးဢၸၼီႇ ၽူႈၸၢႆးတီႈ ဢၼ်တူၺ်းဢၼ်တႅၵ်ႇယၢပ်ႇ ဢၼ်ပဵၼ်ၽူႈၸၢႆးမျၢတ်ႈတီႈ ၸိူဝ်းၼႆႉၵေႃႈ မၼ်းႁႃယၢပ်ႇပဵၼ်ယၢပ်ႇမီးယၢပ်ႇ။ ၶေႃႈထီႉႁႃႈမႃး ၶဝ်ၸဝ်ႈမီးၵုင်ႇ သီႇလ သမႃႇထိ ပိင်ႇၺႃႇ သိၵ်ႉၶႃႇသၢမ်ပိူင် တဵမ်ထူၼ်ႈၼႃႇလႄႈ တၢင်းလူႇ ဢၼ်ၸူး ၶႅၵ်ႇတၢင်ႇတိၼ်ၼၼ်ႉၵေႃႈ ၶဝ်ၸဝ်ႈႁပ်ႉၶၢမ်ႇထိုၵ်ႈလႆႈဝႃႈ သင်ႇၶႃႇၸဝ်ႈၼႆႉၼႃႇ။ တၢင်းလူႇတၢင်းတၢၼ်း ႁဝ်းတေယိူင်းဢၢၼ်း ၶႅၵ်ႇတၢင်ႇတီႈပီႈၼွင်ႉ ဢၼ်လႂ်ၼိုင်ႈၵေႃႈလီလႄႈ သင်ဝႃႈ သင်ႇၶႃႇၸဝ်ႈၶဝ်မႃး ႁဝ်းယုၵ်ႉဢဝ်လူႇဢဝ်တၢၼ်းၵေႃႈ ၵိုင်ႇဢၢပ်ႈၵိုၵ်း ၶေႃႈထီႉႁူၵ်း တၢင်းလူႇဢၼ်ဢၢၼ်းႁဵတ်း သတိယိၵ်ႉၶႃႇၵိၼ်တႃႇ သွင်တႃႇၼင်ႇၵဝ်ႇ သင်ဝႃႈ ႁူပ်ႉထူပ်းၺႃး သင်ႇၶႃႇၸဝ်ႈ ၶဝ်ၸဝ်ႈၸိူဝ်းၼၼ်ႉ ဢဝ်ယုၵ်ႉယွင်ႈလူႇတၢၼ်းၵေႃႈ ႁပ်ႉၶၢမ်ႇထိုၵ်ႈ လူႇတၢၼ်းထိုၵ်ႈလႆႈဝႃႈ။ ၶေႃႈထီႉၸဵတ်း တၢင်းလူႇမျၢတ်ႈ ဢၼ်ဢၢၼ်းႁႂ်ႈပဵၼ် ၸိူဝ်ႉၽၼ်းဢၵျူဝ်းၸၢတ်ႈၼၼ်ႉၼၼ်ႉၵေႃႈ ၶဝ်ၸဝ်ႈ ႁပ်ႉၶၢမ်ႇဢဝ်ထိုၵ်ႈလႆႈၼႃႇ။ မၢႆဝႃႈ ၸၢတ်ႈၼႆႉၵွႆး တႃႇတေလူႇတၢၼ်းႁဵတ်းသၢင်ႈၵုသူဝ်ႇ ၸၢတ်ႈၼႃႈ ၽုၵ်ႇၽင်ဝႆႉၸိူဝ်ႉၽၼ်းၼၼ်ႉၵေႃႈ သင်ႇၶႃႇၸဝ်ႈၼႆႉ ပဵၼ်တူၼ် ၶၢမ်ႇထိုၵ်ႈလႆႈ လီလူ မိူၼ်ၵၼ်။ ၶေႃႈထီႉပႅတ်ႇ လွင်ႈၼပ်ႉယမ်ဝႆႈသႃ ၶုၼ်ၵူၼ်း ၶုၼ်ၽီ ၶုၼ်သၢင်ၼၼ်ႉၵေႃႈ ၶဝ်ၸဝ်ႈႁပ်ႉဢဝ်ထိုၵ်ႈလႆႈ။ မိူၼ်ၼင်ႇႁဝ်းႁပ်ႉၶၢမ်ႇဝႆႈသႃ မိူၼ်ၼင်ႇ ၶုၼ်ၵူၼ်း ၶုၼ်ၽီ ၶုၼ်သၢင်ၼၼ်ႉၼႃႇ။ သင်ႇၶၸဝ်ႈၼႆႉၵေႃႈ ႁပ်ႉၶၢမ်ႇႁူႉထိုၵ်ႈ ဝႆႈသႃလႆႈ။ ၶေႃႈထီႉၵဝ်ႈမႃး ပဵၼ်တီႈၽုၵ်ႇတီႈသွမ်ႈ ၸိူဝ်ႉၽၼ်း ၵုသူဝ်ႇၵၢၼ်လီသေ မၼ်း သင်ႇၶၸဝ်ႈၼႆႉ ၼႃးလိၼ်လီ တီႈဝႃႈၼၼ်ႉ ၵၼ်ႇတေႃးၼၼ်ႉ မိူၼ်ၼင်ႇၼႃးလိၼ်လီ တီႈၽုၵ်ႇတီႈသွမ်ႈလီ။ ပေႃးဝႃႈသင်ႇၶၸဝ်ႈၶဝ် ၵျၢင်ႉလီၵႃႈမျၢတ်ႈ မီးသိၼ်မီးထမ်းၵေႃႈ မိူၼ်ၼင်ႇ ပဵၼ်ၸေႇတယၵ ယိင်းၸၢႆးတင်းလၢႆ ႁဝ်းၶဝ်လႆႈႁူပ်ႉလႆႈထူပ်းလႆႈၺႃး လႆႈလူႇလႆႈတၢၼ်းၵေႃႈ လႆႈဝႃႈ မိူၼ်ၼႃးလိၼ်လီ ႁဝ်းၽုၵ်ႇလူင်းၵႂႃႇယဝ်ႉ မၢၵ်ႇပူင်းႁူင်းၵွၼ်ႇ တေလႆႈၵုသူဝ်ႇယႂ်ႇ ဢၵျူဝ်းၼမ် ႁဝ်းၵေႃႈတေမီးၽွၼ်းလီယႂ်ႇၵႂၢင်ႈၶႂၢင်။ ၸိူဝ်ႉၽၼ်းၶဝ်ႈဝၢၼ်ႈ ႁဝ်းတူၵ်းလိၼ်ၵႂႃႇဢိတ်းဢွတ်း ၼႆသေတႃႉၵေႃႈ တေမီးၽွၼ်းလီ တႃႇၸဝ်ႈၼႃးၶဝ်ၸဝ်ႈ တေလႆႈသၢမ်ၸႃးလီၵႂႃႇၶၢဝ်းတၢင်းၼႃႈ။ ဢၼ်ၼႆႉၵေႃႈ ပဵၼ်တီႈတဵၵ်းတီႈတိူင်း တၵႃႇယိင်းၸၢႆးတင်းလၢႆႁဝ်းၶဝ် လႆႈႁူႉဝႆႉဝႃႈ ၽြႃးပဵၼ်ၸဝ်ႈ မီးၵုင်ႇၸိူင်ႉႁိုဝ်တြႃး ဢၼ်မၼ်းႁဝ်းလႆႈထွမ်ႇလႆႈငိၼ်းၼေႃႈ တင်းလၢႆ ၵႆႉၸႂ်ႉၵၼ်ထွမ်ႇငိၼ်းၼၼ်ႉ မၼ်းမီးၵုင်ႇၸိူင်ႉႁိုဝ်လၢႆလၢႆ။ သင်ႇၶႃႇၶဝ်ၸဝ်ႈလူး သမ်ႉမီးၵုင်ႇၸိူင်ႉႁိုဝ်လၢႆလၢႆၼႆႉ ၵေႃႈတၵႃႇၶဝ်ၵေႃႈ ဝၼ်းဝၼ်းၼႆႉ တေပွင်ႇၸႂ်ၽႂ်မၼ်းယူႇ၊ တႄႇၸိူဝ်းႁူႉၵေႃႈ တေႁူႉၵၼ်ယူႇ တင်းယႂ်ႇတင်းၼမ်။ ၵူၺ်းၵႃႈ သတ်ႉတဝႃႇ ၵၢမ်ႇသွင်ယိင်းၸၢႆးႁဝ်း ဢၼ်ၵႂႃႇမႃးယူႇၼႂ်းသင်ႇသႃႇလေႃးၵ တင်းလၢႆၼၼ်ႉၵေႃႈ လႆႈႁဵတ်းလႆႈသၢင်ႈ လႆႈယူႇလႆႈၵိၼ် ႁူႉယူႇၵေႃႈ ၵၢၼ်လီၵွင်းမူးၵုသူဝ်ႇ တႃႇတေႁဵတ်းတေသၢင်ႈတေပွင်တင်းလၢႆၵေႃႈ မၼ်းၵေႃႈပဵၼ်ယၢပ်ႇႁဵတ်းယၢပ်ႇမီးယၢပ်ႇ ပေႃးဝႃႈပႃႇရမီႇ ၵုသူဝ်ႇဢၵျူဝ်းဝၼ်းလင်ႁဝ်း ဢမ်ႇလႆႈသွၼ်ႉထပ်ႉႁွင်ႈမွၼ်ဝႆႉ ဢမ်ႇလႆႈႁဵတ်းဝႆႉၸိူဝ်းဝႆႉ ပေႃးၼႆၸိုင် ၼႂ်းၸႂ်ႁဝ်းၵေႃႈ တႃႇတေဝႃႈ ၶႂ်ႈႁဵတ်းၵၢၼ်လီၵွင်းမူးၵုသူဝ်ႇ ႁပ်ႉသိၼ်ၽင်ထမ်းၵေႃႈ ႁႂ်ႈယၢပ်ႇပဵၼ်ယၢပ်ႇမီးယၢပ်ႇ ၼႆၵေႃႈယၢပ်ႇမိူၼ်ၵၼ်။ ႁဝ်းမႃးတူၺ်းၼင်ႇၵၢပ်ႈပၢၼ်ႁဝ်းႁႃးသေတၵႃႇ ၼႂ်းပီၼႆႉပီၵၢႆၵေႃႈ ႁဝ်းမူၼ်ႈဝႆႉၼႂ်းၸႂ်ဝႃႈ ပီၼႃႈမႃး ႁဵတ်းသေလီလိူဝ်ၼႆႉ တေလႆႈမိူဝ်းၵၢၼ်မိူဝ်းၵျွင်း သွၵ်ႈတီႈၵမ်သိၼ်ၼွၼ်းၵျွင်း မၼ်းဝႃႈ ဢွၵ်ႇဝႃႈလိူၼ်ႁႃႈၵၢင်ဝႃႈ ၼႂ်းဝႃႈၵေႃႈ တေလႆႈႁဵတ်းသၢင်ႈၵုသူဝ်ႇတၢင်းလီယူႇၼႆ ဢွၼ်ၵၼ်မုင်ႈမွင်းၶဝ်ႈတၢင်းၼႃႈ။ ၵွႆးၼႃႇ ပေႃးႁဝ်းမႃးတူၺ်းၼႂ်းပီၼႆႉ ဢၼ်ပီၵၢႆတီႈႁဝ်းမုင်ႈမွင်းဝႆႉ ပီၼႆႉၵေႃႈ သမ်ႉမိူၼ်ၼင်ႇတီႈႁဝ်းမုင်ႈမွင်းဝႆႉ ၵေႃႈသမ်ႉမီးလႆႈ။ ပီၵၢႆၼႆႉ ႁဝ်းၵေႃႈတင်းလႆႈသွၵ်ႈတီႈၵမ်ယူႇ တႄႇဝႃႈ လိူၼ်ႁႃႈ ၶိုၼ်ႈၵၢၼ်ၶိုၼ်ႈၵျွင်းၵၼ်တေႃႇ ၵူၼ်းထဝ်ႈၵူၼ်းၵႄႇ သၵိမိၽြႃး ရႁၢၼ်းသင်ႇၶႃႇ ၶဝ်ၸဝ်ႈတင်းလၢႆၼႆႉ ပီၵၢႆၼႆႉ ဢမ်ႇလႆႈၶိုၼ်ႈၵၢၼ်ၶိုၼ်ႈၵျွင်း။ ထိုင်မႃးပီၼႆႉထႅင်ႈၵေႃႈ ယင်းဢမ်ႇလႆႈၶိုၼ်ႈၵၢၼ်ၶိုၼ်ႈၵျွင်း လွင်ႈမွၵ်ႇ လႄႈၵၼ်တေႃႇပေႃႈတေႃႇမႄႈၵႄႇ ၵေႃႈယင်းမီးယေႃးၵႃႇလူင် ၽေးၵႃႇဝ ၵႃႇလႁႃႈဝၢၼ်ႈလႅင်မိူင်းလူင်ၼၼ်ႉ လႆႈထူပ်းလႆႈၺႃး ႁဵတ်းႁႂ်ႈသတ်ႉတဝႃႇၵၢမ်ႇသွင်ယိင်းၸၢႆးတင်းလၢႆႁဝ်းၶဝ်ၵေႃႈ လႆႈယူႇယၢပ်ႇၵပ်းၵိၼ်ၶဵၼ်ၸႂ် တႃႇယူႇတႃႇၵိၼ်တႃႇၵႃႈ တႃႇႁဵတ်းတင်းလၢႆၵေႃႈ လႆႈဝႃႈၵပ်းၵိၼ်ၶဵၼ်ၸႂ်မႃး ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉပီၼိုင်ႈ ႁဝ်းၵေႃႈမုင်ႈမွင်းဝႃႈ တၢင်းတီႈလီမႃးလိူဝ်ၵဝ်ႇၵေႃႈ ပဵၼ်တီႈဢၼ်ႁုၵ်ႉႁၢႆႉမႃးလိူဝ်ၵဝ်ႇ တင်းဝၼ်းတင်းဝၼ်းၼႆႉ ၵွပ်ႈပိူဝ်ႈၼၼ် ၶၢဝ်းယၢမ်းလီတႃႇႁဝ်းႁႃးသေတၵႃႇၼၼ်ႉ ဢႃႇယၢပ်ႇပဵၼ်ယၢပ်ႇမီးယၢပ်ႇ တႃႇတေလႆႈ တၢင်းႁၢင်ႈၵိၼ် တၢင်းႁၢင်ႈလူႇ တၢင်းႁၢင်ႈယူႇ တၢင်းႁၢင်ႈၵႂႃႇ တၢင်းႁၢင်ႈမႃး ၼႆႉၵေႃႈ ၵွပ်ႈပိူဝ်ႈ တၢမ်ပၵ်းပိူင်ဝၢၼ်ႈမိူင်း ၶုၼ်ၶဝ်ၸဝ်ႈလႆႈထိင်းတူၺ်း တႃႇယူႇတႃႇၵိၼ် သတ်ႉတဝႃႇၵၢမ်ႇသွင်တင်းလၢႆ ၸၢႆးယိင်းႁဝ်း ဢမ်ႇထိင်းတူၺ်းၵၼ် ပွႆႇပုၼ်ႉပွႆႇပႅတ်ႈၵေႃႈ ယၢင်ႇတီႈဝႃႈ ယေႃးၵႃႇလူင်ၼႆႉ မၼ်းၸၢင်ႈၸပ်းၵၼ်ငၢႆႈ။ သတ်းမႃးယဝ်ႉၵေႃႈ ႁဝ်းၼႆႉလႆႈငိၼ်းၵၼ် မၢင်တီႈမၢင်တၢင်း ၼင်ႇတၢႆၵၼ် ပဵၼ်ၵေႃပဵၼ်ၵွင် တွမ်သဵၼ်ႈသီႇၵႃးယူႇၵေႃႈ ပဵၼ်သေတၢႆၵေႃႈမီး၊ ၶီႇလူတ်ႉၶီႇလႃး ၵႂႃႇၸွမ်းသဵၼ်ႈတၢင်းသၢႆတၢင်းၵႂႃႇ ပဵၼ်လူမ်းသေ လူႉႁၢႆတၢႆၵႂႃႇၵေႃႈမီး၊ ၼင်ႈယူႇၼွၼ်းယူႇၵေႃႈပဵၼ်လႆႈ။ ထိုင်ဝႃႈ ယေႃးၵႃႇၼႆႉၵေႃႈ ပဵၼ်တီႈလီၵူဝ်တႄႉတႄႉ လီၵူဝ်တႄႉတႄႉ။ တႄႉ ၽြႃးပဵၼ်ၸဝ်ႈဝႃႈ ၶၢဝ်းတၢင်းၼႃႈၼႆႉ သမ်ႇသရႃႇလူင်ၼႆႉ ၽေးၼမ်ၼႆ။ တႃႇတေလႆႈဢွၵ်ႇလွတ်ႈၼႂ်းသမ်ႇသရႃႇ ဝူၼ်ႉတုၵ်ႉၶ လေႃးၵၶၢၼ်ၸႂ်လူင်ၼၼ်ႉ ႁဝ်းတေလႆႈႁႅၼ်း လွၵ်းလၢႆးၸိူင်ႉႁိုဝ်ၼိုင်ႈ ႁဝ်းတေလႆႈဝဵၼ်ႉဝႄႈပႄႇပႅတ်ႈ ၸိူင်ႉႁိုဝ်လၢႆလၢႆၼၼ်ႉၼႃႇ ႁဝ်းၵေႃႈလူဝ်ႇလႆႈ ႁႃသဵၼ်ႈတၢင်း တႃႇတေဢွၵ်ႇပူၼ်ႉလွတ်ႈမၼ်းလႆႈ။ တႄႉ တႃႇသဵၼ်ႈတၢင်း တႃႇတေဢွၵ်ႇပူၼ်ႉလွတ်ႈမၼ်းလႆႈၼၼ်ႉ ၽြႃးပဵၼ်ၸဝ်ႈၵေႃႈ တေၸီႉၼႄသဵၼ်ႈတၢင်းသၢႆတၢင်း ႁႂ်ႈသတ်ႉတဝႃႇၵမ်ႇၸွင်ႇတင်းလၢႆ ႁႂ်ႈပေႃးလႆႈၵဵပ်းၵႂႃႇပဵၼ် တွၼ်ႈသွၼ်ၼႆလႄႈ ၵႂၢမ်းႁူႉၵၢၼ်မၼ်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႂ်းသမ်ႇသရႃႇ လေႃးၵၶၢၼ်ၸႂ်လူင်ၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸီႉၼႄသဵၼ်ႈတၢင်းမၼ်းယူႇ။ ၸီႉၼႄၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈၸီႉၼႄၵေႃႈ တႄႉ ပေႃးမေႃဢဝ်ၵေႃႈ ၵႅပ်ႈၵႅပ်ႈ၊ ပေႃးဢမ်ႇမေႃဢဝ်ၵေႃႈ ၵႂၢင်ႈၵႂၢင်ႈမိူၼ်ၵၼ်။ ပေႃးမႃးတူၺ်းၼင်ႇၼႂ်း ၵႂၢမ်းၵၼ်ႇတေႃးဢေႃးၵႃႇသတႆးဢၼ်ၼၼ်ႉ ၵေႃႈၸီႉၼႄၸႅင်ႈၸႅင်ႈလႅင်းလႅင်းမိူၼ်ၵၼ်။ ၼႂ်းဢေႃးၵႃႇသ ၵႂၢမ်းၵၼ်ႇတေႃးဢေႃးၵႃႇသတႆးဢၼ်ၼၼ်ႉ ၸင်ႇဝႃႈ ဢေႃးၵႃႇသ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ပၼ်ဢၶႂၢင်ႉသေၵမ်းၶႃႈ ဝႃႈၼႆ။ ႁႂ်ႈပၼ်ဢၶႂၢင်ႉ ပၼ်ဢၶႂၢင်ႉၸိူင်ႉႁိုဝ် ၵႃႇယၵမ်ႇ ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်တူဝ်ႁဝ်းႁဵတ်း။ ဝၸီႇၵမ်ႇ မၼ်းပဵၼ်တီႈသူပ်းႁဝ်းလႆႈလၢတ်ႈ၊ မၼေႃးၵမ်ႇ ဢၼ်ဝႃႈၼၼ်ႉၵေႃႈ ပဵၼ်တီႈၸႂ်ႁဝ်းဝူၼ်ႉၸၢမ်း။ ၼႂ်းသၢမ်ပိူင်ၼႆႉ ပေႃးႁဝ်း ဝဵၼ်ႉဝႄႈ ယႃႇႁဵတ်းယႃႇသၢင်ႈ မဵဝ်းဢမ်ႇလီတင်းလၢႆ တီႈဢၼ်ပုတ်ႉထၽြႃးပဵၼ်ၸဝ်ႈ ဢမ်ႇပၼ်ႁႅင်း ဢမ်ႇၸိူၵ်ႈဢမ်ႇၼႃႇလူၼ်ႉၼၼ်ႉၼႆႉ ပေႃးႁဝ်းဝဵၼ်ႉဝႄႈပႅတ်ႈၸိူဝ်းၼႆႉၵွၼ်ႇ တႃႇတေဢွၵ်ႇလွတ်ႈလႆႈၼႂ်းသမ်ႇသရႃႇ ပုတ်ႉတုၵ်ႉၶ လေႃးၵ ၶၢၼ်ၸႂ်ၼၼ်ႉ ပဵၼ်သဵၼ်ႈတၢင်းမၼ်းၼႆႉ ၽြႃးပဵၼ်ၸဝ်ႈ ၸီႉၼႄသဵၼ်ႈတၢင်း တႃႇဢွၵ်ႇလွတ်ႈမၼ်းလႆႈ။ ၵႃႇယၵမ်ႇတၢင်းတူဝ်ႁဝ်းၼၼ်ႉ ႁဝ်းတေလႆႈၽိတ်း ၵေႃႈလီၵူဝ်မိူၼ်ၵၼ် မီးႁၢင်ႈလၢႆလၢႆ တူဝ်ႁဝ်းတေလႆႈႁဵတ်းလႆႈသၢင်ႈတင်းလၢႆၼႆႉၼႃႇ။ တႄႉ ၽြႃးပဵၼ်ၸဝ်ႈမႃးဢဝ် ၸႅၵ်ႇၶၢႆပၼ်ဝႃႈ တၢင်းတူဝ်ႁဝ်းၼၼ်ႉ တီႈႁဝ်းတေလႆႈၽိတ်းၼႆႉ တေမီးႁၢင်ႈၼႆႉ ဢၼ်လႆႈပေႃႉလႆႈႁႅမ် ၼိပ်ႉၸၵ်းပိူၼ်ႈ ၶႃႈသၵ်းသၢႆၸႂ်ပိူၼ်ႈ ၸိူဝ်းၼႆႉၵေႃႈ တႃႇတူဝ်ႁဝ်းႁဵတ်း။ ဢၼ်ၼႆႉၵေႃႈ ပေႃးႁဝ်းမေႃပေႇပိုၼ်ႉပႅတ်ႈလႆႈ ပေႃးၼႆၸိုင် ႁဝ်းယႃႇႁဵတ်း ၶဝ်ႈတၢင်းသမ်ႇသရႃႇ ၼႂ်းတုၵ်ႉၶလူင်ၼၼ်ႉ ဝၼ်းၼိုင်ႈ ၸဝ်ႈၸဝ်ႈၶဝ်ၵေႃႈ သင်ပူၼ်ႉဢွၵ်ႇလွတ်ႈမၼ်းလႆႈ ၼႆဝႃႈ။ ၶေႃႈထီႉသွင် ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ပိူၼ်ႈၼၼ်ႉ ယႃႇပေၵႂႃႇၶႂ်ႈလႆႈ ယႃႇပေၵႂႃႇလၵ်ႉ ယႃႇပေၵႂႃႇႁိမ်ဢဝ် ယႃႇပေၵႂႃႇ ဢထမ်ႇမတဵၵ်းတဵင်ဢဝ် ၶူဝ်းၶွင်ငိုၼ်းၶမ်းပိူၼ်ႈၸိူဝ်းၼၼ်ႉ ဢုတ်ႉၸႃႇၶူဝ်းၶွင်ပိူၼ်ႈၼၼ်ႉ ယႃႇပေႁဵတ်း ယႃႇပေၵျၢမ်ႇ ယႃႇပေလၵ်ႉ ယႃႇပေဢဝ်။ ၼႆႉ ပေႃးၼၼ် ပေႃးပိုၼ်ႉပေႇလႆႈ ၶေႃႈၼႆႉၵေႃႈ ပဵၼ်သဵၼ်ႈတၢင်း တႃႇတေဢွၵ်ႇလွတ်ႈ လႆႈတၢႆၵိူတ်ႇၼႂ်းသမ်ႇသရႃႇလေႃးၵ တုၵ်ႉၶၶၢၼ်ၸႂ်လူင်ၼၼ်ႉ ၵေႃႈတေပဵၼ်သဵၼ်ႈတၢင်းမၼ်းဢၼ်ၼိုင်ႈ။ လိူဝ်ၼၼ်ႉ ဢၼ်ပဵၼ်လုၵ်ႈလၢင်းၼၢင်းမေး ပဵၼ်ၸဝ်ႈပဵၼ်ၽူဝ်ပိူၼ်ႈ မီးၸဝ်ႈၶွင်ယဝ်ႉ ၸိူဝ်းၼၼ်ႉၵေႃႈ ပေႃးႁဝ်း မေႃယဵၼ်ႇၵၼ်ႈၶၼ်တီႇ ဢမ်ႇလႆႈၽိတ်း ဢမ်ႇလႆႈမႅၼ်ႈ ဢမ်ႇလႆႈပူၼ်ႉလႆႈပႅၼ် ဢမ်ႇလႆႈၵႂႃႇႁိမ်ၵႂႃႇလၵ်ႉဢဝ် ၵႂႃႇႁဵတ်းႁႂ်ႈမၼ်းထုၵ်ႇ မႅၼ်ႈတီႈပိူၼ်ႈဢမ်ႇၵျိူၵ်ႈဢမ်ႇလူဝ်ႇတင်းလၢႆၼၼ်ႉ ဢၼ်ပဵၼ်ၸဝ်ႈၽူဝ်ပိူၼ်ႈၵေႃႈလီ လုၵ်ႈလၢင်းၼၢင်းမေးပိူၼ်ႈၵေႃႈလီ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်း တႃႇတေဢွၵ်ႇၼႂ်းသမ်ႇသရႃႇလုၵ်ႈ လေႃးၵတုၵ်ႉၶၶၢၼ်ၸႂ်လူင်ဝႃႈ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းမၼ်းသဵၼ်ႈၼိုင်ႈ။ ၵေႃႈ တၢင်းတူဝ်ႁဝ်းၼႆႉ မီးသၢမ်မဵဝ်းၼႆဝႃႈ တီႈလႆႈယိူၼ်ႉၵၼ်ႈ ၼႃႇ တႃႇတူဝ်ႁဵတ်း တူဝ်ၼႆႉ ၸၢင်ႈပေႃႉ ၸၢင်ႈႁႅမ် ၸၢင်ႈၼိပ်ႉ ၸၢင်ႈငႅၼ်းသေပိူၼ်ႈ တူဝ်ၼႆႉ ၸၢင်ႈလၵ်ႉ ၸၢင်ႈလွမ် ၸၢင်ႈဢဝ်ၶူဝ်းၶွင် ဢုတ်ႉၸႃႇၶူဝ်းၶွင်ပိူၼ်ႈ မႃးပဵၼ်ၶူဝ်းၶွင်ႁဝ်း ၸိူဝ်းၼႆႉဢၼ်ၼိုင်ႈ။ တူဝ်ႁဝ်းၼႆႉ ၸၢင်ႈၵႂႃႇၵူတ်ႉလုၵ်ႈၽုၵ်ႇမေး ၵူတ်ႉၸဝ်ႈၵူတ်ႉၽူဝ် ၵူတ်ႉမေးပိူၼ်ႈ ဢၼ်ၼႆႉ ၼႂ်းၵႃႈသၢမ်ပိူင်ၼႆႉ ပေႃးဝဵၼ်ႉဝႄႈလႆႈ ပေႃးၼႆၸိုင် တႃႇတူဝ်ႁဝ်းၵေႃႈ တေလီ ပဵၼ်တူဝ်တီႈလီ။ တေလႆႈယိူၼ်ႉၵၼ်သၢမ်မဵဝ်းၼႃႇ တႃႇတူဝ်ၵေႃႈ ဢမ်ႇယၢပ်ႇသင်ၼႃႇ သၢမ်မဵဝ်းၵူၺ်း။ တႃႇတေပေႃးတေႁႅမ်ႁႅင်း ၼႆ ပေႃးတေႁႅမ် ပေႃးဢဝ် ပေႃးႁႅမ် ႁဵတ်းႁႂ်ႈပိူၼ်ႈၼိပ်ႉၸၢၵ်ႈ ပိူၼ်ႈၵေႃႈ ပိူၼ်ႈၼိပ်ႉၸၢၵ်ႈ ႁဝ်းၵေႃႈ တုၵ်ႉၶမိူၼ်ၵၼ်ၼႃႇ။ ပေႃးမႃးတူၺ်းယၢင်ႇၵၢပ်ႈပၢၼ်ႁဝ်း ၸႃႇတၵႃႇမိူဝ်ႈလဵဝ်ၼႆႉ မိူင်းၼိုင်ႈလႄႈမိူင်းၼိုင်ႈၵေႃႈလီ ၼႂ်းမိူင်းတေႃႇၼႂ်းမိူင်းၵေႃႈလီ လႆႈပဵၼ်သိုၵ်းပဵၼ်သိူဝ် ပူၼ်ႉ ၼၵ်းငႅၼ်းသေ လူလၢႆ ဢဝ်တၢႆၵၼ်ၼႂ်းမိူဝ်ႈလဵဝ်ၼႆႉ ပဵၼ်ၵွင်ပဵၼ်ၵွင် တင်းယေႃးၵႃႇမႃးၶႃႈတင်းၼိုင်ႈ တင်းၽၢႆႇ တင်းၵွင်ႈၵၢင်ႇ ၽၢႆႇသိုၵ်းၽၢႆႇသိူဝ် တင်းမိတ်ႈတင်းၽႃႉတင်းလႅဝ်း မၢၵ်ႇၵွင်ႈၸိုၼ်းယၢမ်း တႃႇတေၶႃႈသတ်ႉတဝႃႇၵမ်ႈၸွင်ႈ ယိင်းၸၢႆးတင်းလၢႆႁဝ်းၶဝ် မိူဝ်ႈလဵဝ်ၼႆႉ ၸိူဝ်းဢၼ်မီးပိင်ႇၺႃႇ ပႁုသုတ ၽၢႆႇၼႂ်းလေႃးၵတင်းလၢႆၵေႃႈ ၸၢမ်ၸၢမ်ပၢၼ်ပၢၼ် တႃႇတေဢဝ် ဢသၢၵ်ႈသၢႆသၼ်ပိူၼ်ႈ ယူႇလူႉယႂ်ႇသုမ်လူင်ၼၼ်ႉၵေႃႈ ႁဵတ်း မိူဝ်ႈလဵဝ်ၼႆႉၼႃႇ မၢၵ်ႇဢၼုမဵဝ်း လၢႆဢၼ်လၢႆမဵဝ်း မၢၵ်ႇၵွင်ႈၸိုၼ်းယၢမ်း ပွႆႇၵႂႃႇယိုဝ်းၵႂႃႇယဝ်ႉ ယိုဝ်းၵႂႃႇၼိုင်ႈၵမ်းၵေႃႈ ႁႂ်ႈပေႃးတၢႆပဵၼ်မိုၼ်ႇပဵၼ်သႅၼ်ၵေႃႈ ႁဵတ်းဢွၵ်ႇမႃး ၸၢမ်ၽၢၼ်ႇဢွၵ်ႇမႃးယူႇတိၵ်းတိၵ်း။ ဢၼ်ၼႆႉလႄႈ တၢင်းတူဝ်ႁဝ်းၼႆႉ ပေႃးပိုၼ်ႉပေႇဝႄႈပႅတ်ႈသေ ပေႃးၼႆၸိုင် ၼၼ်ႉၵေႃႈပဵၼ်သဵၼ်ႈတၢင်း တႃႇတေဢွၵ်ႇလွတ်ႈၼႂ်းသမ်ႇသရႃႇ တႃႇတေပူၼ်ႉတုၵ်ႉၶလႆႈဝႃႈ။ ပေႃးႁဵတ်းယူႇတိၵ်းတိၵ်း ၸၢမ်ယူႇတိၵ်းတိၵ်း ပွင်ယူႇတိၵ်းတိၵ်းၵေႃႈ ဢမ်ႇၸၢင်ႈပူၼ်ႉဢွၵ်ႇမၼ်းလႆႈၼႃႇ။ လီၵူဝ် လီၵူဝ် သရႃႇလူင် ပၢၼ်ႁဝ်းႁႃး ၸႃႇတၵႃႇမိူဝ်ႈလဵဝ်ၼႆႉ ဝၼ်းမိူဝ်ႈၼႆႉပဵၼ်ၼႆ ၶၢဝ်းတၢင်းၼႃႈၼၼ်ႉ မၼ်းတေပဵၼ်ႁိုဝ်မႃး။ ၽြႃးပဵၼ်ၸဝ်ႈဝႃႈ ဝၼ်းမိူဝ်ႈၼႆႉဢမ်ႇႁဵတ်းဝႆႉ ၵေႃႈမိူဝ်ႈၽုၵ်ႈၸွမ်းၸၼ်ၼႃႇ ၸၢတ်ႈၼႆႉဢမ်ႇႁဵတ်းတႃႉ ၸၢတ်ႈၼႃႈႁမ်ႉ ဢမ်ႇၸၢင်ႈလူဝ်ႇမုင်ႈမွင်းၼႃႇ။ တီႈထၢင်ႇဝႃႈမၼ်းတေလီလိူဝ်ၼႆႉ မၼ်းၵေႃႈဢမ်ႇမီးတႃႇတေလီလိူဝ်ၼႆႉ တေတုၵ်ႉၶလိူဝ်ၼႆႉၵေႃႈ သင် ပၢၵ်ႇပုၼ်ႈ လၢႆပုၼ်ႈ သိပ်းပုၼ်ႈ သၢဝ်းပုၼ်ႈယူႇ ၼႆၼၼ်ႉၵေႃႈ ယုမ်ႇယမ်တမ်းၸႂ်လႃႈ။ ပေႃးဝႃႈႁဝ်းဢမ်ႇလႆႈႁဵတ်းလီဝႆႉ ဝၼ်းမိူဝ်ႈၼႆႉ ႁဝ်းတူၺ်းတီႈၸမ်ၸမ်ၼႆႉ တေလႆႈတူၺ်းၸိူင်ႉႁိုဝ် ပုင်ႇတႅၵ်ႈမၼ်း မိုၼ်ႇငိုၼ်းမိုၼ်ႇၶမ်းဢႃႈ။ မိူဝ်ႈၼႆႉ ႁဝ်းဢမ်ႇႁဵတ်းႁႃလႆႈဝႆႉ ႁႄႉမူႇႁႄႉ ၽုၵ်ႈမိူဝ်ႈႁိုဝ်မႃး ႁဝ်းတေဢဝ်သင်ၵိၼ်။ ဢၼ်ၼႆႉ ပုင်ႇတႅၵ်ႈတီႈၸမ်တူဝ်ႁဝ်း ၵၢၼ်လီၵွင်းမူးၵုသူဝ်ႇ ၵၢၼ်ယူႇၵၢၼ်ၵိၼ် ၼႂ်းလေႃးၵတင်းလၢႆၵေႃႈ မိူၼ်ၵၼ်။ ပၢၼ်ႁဝ်းၼႆႉ ႁဝ်းဢမ်ႇႁဵတ်းဝႆႉ ပၢၼ်လုၵ်ႈပၢၼ်လၢၼ်ႁဝ်းမႃး ႁဝ်းတေလႆႈသၢမ်ၸႃႉဝႃႈ ဢိူဝ်ႈ ၶဝ်တေလီပၼ်ႁဝ်းဝႃႈမၼ်း ဢူဝ်ႈ ႁဝ်းဢမ်ႇႁဵတ်းလီဝႆႉ ပၼ်ႁႂ်ႈၶဝ်လႆႈႁၼ်ၼေႃႈ။ တႃႇၶၢဝ်းတၢင်းၼၼ်ႉ ႁဝ်းဢမ်ႇတွင်ႈလူဝ်ႇမုင်ႈမွင်းလွင်ႈတၢင်းလီၼၼ်ႉ ဢေႃႈ ႁဝ်းဢမ်ႇၸီႉၼႄသဵၼ်ႈတၢင်းသၢႆတၢင်း တႃႇၵေႃႈတေႁၼ် တႃႇတေႁဵတ်းၸွမ်းသဵၼ်ႈတၢင်းသၢႆတၢင်း ၵၢၼ်လီၵွင်းမူးၵုသူဝ်ႇ ၵၢၼ်ယူႇၵၢၼ်ၵိၼ် ႁႂ်ႈပေႃးမီးတၢင်းသိူဝ်းသႃႇၵတ်းယဵၼ် သတ်ႉတဝႃႇၵမ်ႈၸွင်ႇတင်းလၢႆ ၸဵမ်ပၢၼ်ၸဵမ်မီး ၼႆႉ ႁဝ်းဢမ်ႇဢွၼ်ႁဵတ်းဝႆႉၼႃႇ တၢင်းၼႃႈၼၼ်ႉၵေႃႈ ႁဝ်းၵေႃႈဢမ်ႇတၼ်းမုင်ႈမွင်းလႃႈ။ ဢၼ်တီႈမၼ်း တၢင်ႇတီႈဝႃႈ လူဝ်ႇလူဝ်ႇပေႃးပဵၼ်မႃး မၼ်းၵေႃႈပဵၼ်မႃးဢမ်ႇလႆႈ။ ႁဵတ်းႁႂ်ႈဝၢၼ်ႈမိူင်း သုၵ်ႉယုင်ႈဢူၼ်ႈၵဝ်ႈ ႁဵတ်းႁႂ်ႈၼႂ်းႁိူၼ်းၼႂ်းယေး ဢမ်ႇထုၵ်ႇမေႃၵေႃႉၵႂၢမ်းၵၼ် ၼႂ်းမူႇၼႂ်းၸုမ်း ထၢင်ႇၽိတ်းႁၼ်ပိူင်ႈၵၼ် ၸိူဝ်းၼႆႉသေၵေႃႈ ယူႇတီႈဝႃႈ ႁဝ်းၵျၢၼ်ႇ ႁဝ်းႁဵတ်းဝႆႉတင်းလၢႆ။ ဢၼ်ၼႆႉၵေႃႈ ပဵၼ်တီႈၼွင်ႉတၢင်းမႆႈၸႂ်ၵီႈၸႂ် ၸွမ်းသတ်ႉတဝႃႇၵမ်ႈၸွင်ႇ ယိင်းၸၢႆးတင်းလၢႆ ႁဝ်းၶဝ်တႄႉ ႁဝ်းမႃးတူၺ်းယၢင်ႇ ၵၢပ်ႈပၢၼ်ႁဝ်းႁႃး သေတၵႃႇ မိူဝ်ႈလဵဝ်ၼႆႉၵေႃႈ မိူဝ်ႈလဵဝ်ၼင်ႇ တီႈၶုၼ်ႁေႃၶမ်းၵေႃးသလ ၼွၼ်းၽၼ်ႁၼ် 16 ပိူင် 16 မဵဝ်းၼၼ်ႉ တိင်ႇမႃး ပိူၼ်ႈဝႃႈ မၢၵ်ႇၼမ်ႉတဝ်ႈ သူမ်ႈၼမ်ႉ မၢၵ်ႇႁိၼ်ၽူး ဢၼ်ဝႃႈၼၼ်ႉၵေႃႈ ပေႃးမႃးတူၺ်းၵေႃႈ မႅၼ်ႈၼႃႇၼႃႇ တီႈပုၵ်ႉၵူဝ်ႇ မီးပႃႇရမီႇ ၶဝ်ၸဝ်ႈပိူၼ်ႈ လႆႈႁၼ်ဢတိတ်ႈၼိမိတ်ႈ တီႈမၼ်းလၢၵ်ႇလၢႆးထူးသၢၼ်း မၼ်းတေပဵၼ်မိူဝ်ႈလဵဝ်ၼႆႉ တေပဵၼ်မိူဝ်ႈလႂ် ၶၢဝ်းတၢင်းၼႃႈၼႆႉ ဢၼ်ၼႆႉၵေႃႈ လွင်ႈပျႃႇသၼႃႇပၼ်ႁႃ တီႈၶုၼ်ႁေႃၶမ်းၵေႃးသလ ပိူၼ်ႈၼွၼ်းပၼ်ႁၼ်ၼၼ်ႉ မိူဝ်းထၢမ်ပုတ်ႉထ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ တၢင်ႇဝႃႈ ဢိူဝ်ႈ ၶုၼ်ႁေႃၶမ်းလူင်ဢိူဝ်ႈ ပေႃးထိုင်မႃး သႃႇသၼႃႇၶွင်ၽြႃး မွၵ်ႈၵႃႈၼႆႉၵႃႈၼႆႉၼိုင်ႈ ႁိုဝ်ဝႃႈ ပေႃးထိုင်မႃး ၶၢဝ်းတၢင်းၼႃႈ ၼႂ်းလွင်ႈပၼ်ႁႃ ပျႃႇသၼႃႇ ဝၢၼ်ႈမိူင်းတိူင်းၵႃး လွင်ႈယူႇလွင်ႈပိုင်ႈၵိၼ်ပိုင်ႈသဝ်း သတ်ႉတဝႃႇၵမ်ႈၸွင်ႇတင်းလၢႆၼၼ်ႉ မၼ်းတေပဵၼ်ၸိူင်ႉၼႆၸိူင်ႉၼႆဢိူဝ်ႈၼႆ ၽြႃးပဵၼ်ၸဝ်ႈ မီးတိပ်ႉၺၢၼ်ႇ ႁူႉႁၼ်တႃၽီတႃသၢင် တႃသတ်းတႃၵူၼ်း ၶဝ်တင်းၼႃႈ ၽြႃးပဵၼ်ၸဝ်ႈ ႁူႉႁၼ်ဝႆႈထႃႈ ၼႆၵေႃႈ ထိုင်မႃးၵႃႈပၢၼ်ႁဝ်း ၸႃႇတၵႃႇမိူဝ်ႈလဵဝ်ၼႆႉၵေႃႈ ပဵၼ်တႄႉမီးတႄႉလူး ႁၼ်တႄႉထူပ်းတႄႉၺႃးတႄႉ။ မၢၵ်ႇၼမ်ႉသဝ်း မၢၵ်ႇၼမ်ႉတဝ်ႈႁမ်ႉၸူမ်ဢႃႈ မၢၵ်ႇႁိၼ်သမ်ႇၽူႇဢႃႈ ၼႆၵေႃႈ လၢၵ်ႇလၢႆးၼႃႇ ဝႃႈၸိူင်ႉၼၼ်ၼႃႇ။ မၢၵ်ႇႁိၼ်ၼႆႉ ၶွင်ၼၵ်း ၶွင်မီးၵႃႈၶၼ် ၶွင်တႄႉတႄႉဝႃႈဝႃႈ ဢီႈသၵႃႇ ၶၼ်ၼႃႇ မၢႆထိုင်ဝႃႈ ပေႃးမၼ်းၽူးၵေႃႈ ၵႂၢမ်းမၢၼ်ႇ ၵႂၢမ်းမႅၼ်ႈ ၵႂၢမ်းၸိုဝ်ႈ ၵႂၢမ်းၸႂ်ႈ ၵႂၢမ်းသူႇတေႃႇၵွင်း ၽူႈလီၵူၼ်းမျၢတ်ႈၶဝ် ပိူၼ်ႈလၢတ်ႈ ပိူၼ်ႈသင်ႇ ပိူၼ်ႈသွၼ် ၵေႃႈမီးၵႃႈၶၼ် ၽႂ်ၶႂ်ႈၵျၢင်ႉၶႂ်ႈၵမ်ၸွမ်းၼႃႇ။ ၵႂၢမ်းၵူၼ်းမိူၵ်ႈၵူၼ်းလိူင်ႇၶဝ် လၢတ်ႈတီႈမၼ်းမၢၼ်ႇမႅၼ်ႈ ၸိုဝ်ႈဢမ်ႇၸႂ်ႈၵေႃႈဝႃႈ ၸိုဝ်ႈဝႃႈၸႂ်ႈ မီးၼမ်ႉၼၵ်း ၸႂ်ႈလီ ၵူၼ်းပၼ်ဢဵၼ်ပၼ်ႁႅင်းမၼ်းၵေႃႈၼမ် မႃးၸိူင်ႉၼၼ်။ ၼႆၵေႃႈ လီတူၺ်းၸွမ်းၼမ်။ လီႁူႉ ႁဝ်းႁူႉယဝ်ႉ ႁဝ်းၵေႃႈလူဝ်ႇပိုၼ်ၽႄႈပႅတ်ႈ တွၼ်ႈမၼ်းလီၵူဝ် ထိုင်ၵၢပ်ႈထိုင်ယၢမ်းထိုင်ၶၢဝ်းမၼ်းယဝ်ႉ။ မိူဝ်ႈမၼ်းထိုင်ၵၢပ်ႈထိုင်ၶၢဝ်း ထိုင်ယၢမ်းထိုင်ၶၢဝ်းမၼ်း ထိုင်လႆႈပေႃးမႃသွင်ႇတၢင်းသဵၼ်ႈတၢင်း တႃႇတေဢွၵ်ႇလွတ်ႈ ပူၼ်ႉၼၼ်ႉလႆႈ ပူၼ်ႉၼႆၸိုင် ႁဝ်းၵေႃႈတေလႆႈတူၵ်းသူမ်ႈတုၵ်ႉၶၶၢၼ်ၸႂ်မိူၼ်ၶဝ်ၼၼ်ႉ။ တႄႇပေႃးႁူႉဝႆႉယဝ်ႉၵေႃႈ ႁဝ်းၵေႃႈတေႁႃသဵၼ်ႈတၢင်း လႆႈပွႆႇပူၼ်ႉလွတ်ႈမၼ်း ဢွၵ်ႇလွတ်ႈမၼ်းလႆႈၼႆၼၼ်ႉ။ ႁဝ်းႁဵတ်းႁႃမိူဝ်ႈလဵဝ် ႁဝ်းတေဝႆႉႁႃမိူဝ်ႈလႂ် ၸၢတ်ႈၼႃႈႁဝ်းၵေႃႈႁဵတ်းၼႆၼႆႉ ၸၢတ်ႈၼႃႈႁဝ်းၵေႃႈပဵၼ်ႁိုဝ်ထႅင်ႈ ဢၵျူဝ်းႁႃတီႈဝႃႈမီး မိူဝ်ႈလဵဝ်ၼႆႉ လႆႈဝႃႈၵၢမ်ႇႁဝ်းလီ ၵုသူဝ်ႇၵၢမ်ႇႁဝ်းယင်းမီးယူႇ ယင်းလႆႈထူပ်းၺႃးသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈယူႇ။ ၽြႃးပဵၼ်ၸဝ်ႈဝႆႉ ဢဝ်ဝႆႉသႃႇသၼႃႇ 500 ပီမိူင်း ပူၼ်ႉမႃးယဝ်ႉ 2510 ပၢႆ 2064 ဝႃႇ တူၵ်းၶိုင်ႈလိူၼ်ၼႃႇ ၵေႃႈတူၵ်းၶိုင်ႈလိူၼ်ၵေႃႈ လႆႈပဵၼ်ဢဝ်ယူႇ လီၵႂႃႇ သႃႇသၼႃႇယင်းမီး ပေႃးဝႃႈၵႂၢမ်းသင်ႇၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းမီးဢဝ်ဝႆႉၼႆၸိုင် မၼ်းတေလီလိူဝ်ၼႆႁႃႉ ၼႆ ယႃႇပေမုင်ႈမွင်းလႃႈ။ တူဝ်ၵႂၢမ်းသင်ႇၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းယင်းမီးယူႇၵေႃႈ မိူဝ်ႈလဵဝ် မၼ်းပဵၼ်ၸိူင်ႉႁိုဝ်ဝႆႉ ဢၼ်မၼ်းၼၼ်ႉ ၵေႃႈႁၼ်ၵၼ်ယူႇၼႃႇ။ သင်ဝႃႈမၼ်းမီးယဝ်ႉ ပေႃးၼႆ မၼ်းတေပဵၼ်ႁိုဝ်ဝႆႉ ၵၢၼ်သိၼ် ၵၢၼ်ထမ်း ၵၢၼ်ၵျၢင်ႉ ၵၢၼ်ၵမ် ၵၢၼ်ယူႇ ၵူၼ်းႁဝ်းမီးသႂ်ၵၼ် သတ်ႉတဝႃႇတူဝ်လဵၵ်ႉၵေႃႈ လႆႈယူႇသႂ်ၵတ်းယဵၼ်၊ သတ်ႉတဝႃႇတူဝ်ယႂ်ႇၵေႃႈ ႁဝ်းမီးသႂ်မဵတ်ႉတႃႇၼိူဝ်သတ်း၊ ၵူၼ်းမီးၵေႃႈ ႁဝ်းမီးသႂ်မဵတ်ႉတႃႇၼိူဝ်ၵူၼ်းတုၵ်ႉၵူၼ်းၽၢၼ်၊ ၵူၼ်းတီႈယူႇၸိုၼ်ႈၵတ်းယဵၼ်သႂ်သႃႇၵေႃႈ ႁဝ်းမီးသႂ်မဵတ်ႉတႃႇၼိူဝ်ၵူၼ်းတီႈတုၵ်ႉၵပ်းၶိင်ႇၶိၼ်ၸႂ်။ ၸႂ်ၸိူဝ်းၼႆႉ သင်ဝႃႈ ၵႂၢမ်းသင်ႇၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းမီးၼႆႉ တႃႇတေမီးၸႂ်ၸိူဝ်းၼႆႉ ဢဝ်မႃးသႂ်ႇၼႂ်းတူဝ်ၼႂ်းၸႂ်ႁဝ်းၵေႃႈ မၼ်းၸဝ်ႈၵေႃႈလႆႈမႃးသႂ်ႇ။ မၼ်းတေမီးၸႂ်ၸိူင်ႉႁိုဝ်၊ မီးၸႂ်တီႈဝႃႈ ၶႃႈလႄႈ ၽၼ်းလႄႈ ႁႅမ်လႄႈ ဢဝ်လႄႈ ၵေႃႈလူဝ်ႇၵျႃႉၼႃႇ မၼ်းၵေႃႈလူဝ်ႇပႄႉၼိူဝ်သူဢိူဝ်ႈ။ ၸိူဝ်းၼႆႉ ၸႃႉၵႃႇၼႆႉ ပဵၼ်ၸႂ်ဢၵုသူဝ်ႇလၢႆလၢႆဝႃႈ။ တင်းတူဝ်ႁဝ်းၵေႃႈ ပဵၼ်ဢပျၢတ်ႈ၊ တင်းသူပ်းႁဝ်းၵေႃႈ ပဵၼ်ဢပျၢတ်ႈ၊ တင်းၸႂ်ႁဝ်းၵေႃႈ ပဵၼ်ဢပျၢတ်ႈလၢႆလၢႆ။ ၸိူဝ်းၼႆႉၵေႃႈ လီၵူဝ်။ တင်းသူပ်းႁဝ်းၼၼ်ႉ ပဵၼ်ဢပျၢတ်ႈ ပဵၼ်ဢပျၢတ်ႈၸိူင်ႉႁိုဝ်၊ တင်းသူပ်းႁဝ်းၼၼ်ႉ ပဵၼ်ၵုသူဝ်ႇ ပဵၼ်ၵုသူဝ်ႇ တင်းၸိူင်ႉႁိုဝ်။ ၸိူဝ်းၼႆႉၵေႃႈ ၽြႃးပဵၼ်ၵေႃႈ ႁဝ်းၸီႉၼႄသဵၼ်ႈတၢင်းမၼ်းယူႇ။ ပေႃးႁဝ်းပိုၼ်ႉပေႇဝႄႈပႅတ်ႈလႆႈ ႁဵတ်းၸွမ်းလႆႈယႃႇ ပေႃးၼႆၸိုင် တေပဵၼ် ၵုသူဝ်ႇတၢင်းလီ ဢၼ်လီဢၼ်မျၢတ်ႈ။ ၶေႃႈထီႉၼိုင်ႈၼၼ်ႉ ၽြႃးပဵၼ်ၸဝ်ႈၸင်ႇဝႃႈ လၢတ်ႈၵႂၢမ်းတီႈမၼ်းမၢၼ်ႇၵၢၼ်ႇသိုဝ်ႈၸႂ် ယႃႇပႅတ်ႈယႃႇလႅၼ်ပိူၼ်ႈၼႃႇ။ ပေႃးႁဝ်းပႅတ်ႈလႅၼ်ပိူၼ်ႈ ပိူၼ်ႈမႃးပႅတ်ႈလႅၼ် ပိူၼ်ႈတေၸႂ်လမ် ဢၼ်ၼႆႉဢမ်ႇလီၼႆဝႃႈ။ ၼႆႉ တၢင်းသူႈႁဝ်း လုၵ်ႈၵျၢင်ႉၵမ် မီးသီႇမဵဝ်း။ ၽြႃးပဵၼ်ၸဝ်ႈဝႃႈ ႁႂ်ႈၵျၢင်ႉၵမ်။ ၶေႃႈထီႉသွင်ၼၼ်ႉ ၽြႃးပဵၼ်ၸဝ်ႈဝႃႈ ပိသုၼဝႃႇသႃႇ တီႈဝႃႈၼၼ်ႉၼႃႇ ၵဝ်ၶဵဝ်ပိူၼ်ႈၽိတ်းၵၼ် ၸင်းၵၼ် ဢၼ်ၼႆႉၵေႃႈ ယႃႇပေႁဵတ်း။ ပေႃးၵႂႃႇၵဵဝ်ႇၵဝ် ၽိတ်းၵၼ် ၸင်းၵၼ်ၼၼ်ႉ ဢၼ်ၼၼ်ႉၵေႃႈ ပဵၼ်ဢပျၢတ်ႈသႂ်ႇတူဝ်ႁဝ်း မၼ်းဢမ်ႇလီဝႃႈ ၽြႃးပဵၼ်ၸဝ်ႈဝႃႈၼႃႇ။ ၵူၺ်းၼႃႇ ၵူၼ်းႁဝ်းၼၼ်ႉ မၼ်းဢမ်ႇလီ သမ်ႉၵႂႃႇႁဵတ်းတိၵ်းတိၵ်း မီးလူးၼႃႇ ၸႂ်ၸိူင်ႉၼႆ ၵႂႃႇၵဵဝ်ႇပိူၼ်ႈၽိတ်းၵၼ် ၸင်းၵၼ် ၵူၼ်းၼၼ်ႉပဵၼ်ၼၼ် မၼ်းၼၼ်ႉပဵၼ်ၼႆဝႃႈ ၽူဝ်သူမၼ်းၼႆႉ ၵႂႃႇတၢင်းၼၼ်ႉ ၵႂႃႇဢုပ်ႇဢီႈၼၼ်ႉၼႃႇ ၵႂႃႇၵဝ်းဢီႈၼၼ်ႉဝႃႈ ၵႂႃႇဢဝ်ငိုၼ်းပၼ်ႁဵတ်းၼႆႁဵတ်းၼႆဝႃႈ ၼင်ႇႁိုဝ်ပိူၼ်ႈတေၽိတ်းတေမေႃးၵၼ် ၼင်ႇႁိုဝ်တေပဵၼ်တေပႅတ်ႈတေၽၢတ်ႇတေယၢၼ်ၵၼ်ၼႃႇ မေႃၵဵဝ်ႇလူး။ ၵမ်ႈႁူၼ် ၵမ်ႈၽွင်ႈဝႃႈ သြႃႇသူ ႁူဝ်ၼႃႈသူၼၼ်ႉ ၵေႃႈပဵၼ်ၸႂ်ၵူၼ်းၼၼ်ႉဝႃႈ ၵႂႃႇႁဵတ်း ၵႂႃႇသၢင်ႈၸိူင်ႉဝႃႈ ၵႂႃႇဝႃႈၼၼ်တင်းသူဝႃႈ ဢၼ်ၼႆႉ ၸိူင်ႉၼႆၸႃႉၵႃႈ မၼ်းမၼ်ႈၸႂ်ဢမ်ႇၸိုဝ်ႈ လမ်းလိမ်းဝႃႈ ဝီႈလူင်ၵႃႈ လႆႈငိၼ်းပိူၼ်ႈဝႃႈ တေဝႃႈတၢမ်ႁၼ် ၵေႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇမႃးလၢတ်ႈ ၵေႃႈၸၢင်ႈၽိတ်း ႁဵတ်းႁႂ်ႈပဵၼ်သဵၼ်ႈတၢင်းၽိတ်းဝႃႈ ၽြႃးပဵၼ်ၸဝ်ႈဝႃႈ တူဝ်ၵေႃႈလႆႈထူပ်း တႃၵေႃႈလႆႈႁၼ် ႁူၵေႃႈလႆႈငိၼ်းၵွၼ်ႇ ဢင်ႇၵႃႇသၢမ်ပႃး တဵမ်ထူၼ်ႈၵွၼ်ႇ ၸင်ႇတေထုၵ်ႇတေမႅၼ်ႈတႄႉၼႆ ၽြႃးပဵၼ်ၸဝ်ႈဝႃႈၼႆလူး။ ၵိုင်ႇလၢတ်ႈၸင်ႇလၢတ်ႈ ၵိုင်ႇယုမ်ႇၸင်ႇယုမ်ႇ ပေႃးဢမ်ႇၸႂ်ႈၸိူင်ႉၼၼ် ယႃႇပေၵိုမ်းၵိုင်ႇၵၢင်ႇ ဢဝ်မႃးသႂ်ႇတူဝ်သႂ်ႇၸႂ် မၼ်းၸၢင်ႈပဵၼ်သွင်ႈတၢင်းသဵၼ်ႈတၢင်းၽိတ်းလၢႆလၢႆၼႆႉ။ ၵႂၢမ်းၶေႃႈၼႆႉၵေႃႈ ပေႃးႁဝ်းမေႃပိုၼ်ႉပေႉဝေႇပႅတ်ႈ ပေႃးၼႆၸိုင် တႃႇသူပ်းႁဝ်းၵေႃႈ ၸၢင်ႈႁဵတ်းႁႂ်ႈပဵၼ်မီးၽွၼ်းလီ သိုဝ်ႈသႃႇၼႂ်းမူႇၼႂ်းၸုမ်း ၼႂ်းပီႈၼႂ်းၼွင်ႉ ၼမ်ထွင်ႇတင်းလၢႆၵေႃႈ လႆႈၵတ်းလႆႈယဵၼ်လႆႈဝႃႈ။ ၶေႃႈထီႉသၢမ်ၼၼ်ႉ ပရုသဝႃႇသႃႇ လၢတ်ႈၵႂၢမ်းလၢႆၵိၼ် ႁႂ်ႈပိူၼ်ႈၸဵပ်းၸႂ်ဝႃႈ မီးလူး ၸိူဝ်းၼႆႉၵေႃႈၼႃႇ ၵူၼ်းႁဝ်း ဝၢင်းပိူၼ်ႈ လႃႇပိူၼ်ႈ ဢလူဝ်း ပိူၼ်ႈၸဵပ်းၸႂ် ဝႃႈၼႆ မၼ်းမီးတီႈဢဝ်လီဢဝ်လီၵိၼ် ၸိူဝ်းၼႆႉၸႃႉၵႃႈၵေႃႈ ၼမ်လူးၵူၼ်းႁဝ်း ႁႂ်ႈမႂ်းတၢႆ ႁႂ်ႈသူၶူပ်းမႂ်း ႁႂ်ႈလူတ်ႉၽႃႇမႂ်းတၢႆ ႁႂ်ႈၸပ်းၵိၼ်ငိုၼ်းတွင်းမႂ်းလူႉလႅဝ် မႂ်းၽၢၼ်ႁေ ႁႂ်ႈပဵၼ်ၼႆပဵၼ်ၼႆၵၼ်ၼႆ မႂ်းမေႃဝႃႈမေႃလႃႇမေႃၵိၼ်ပိူၼ်ႈ ၵႂၢမ်းၸိူဝ်းၼႆႉၵေႃႈ ပေႃးလႆႈဢဝ်မႃးယူႇၼႂ်းမၢၵ်ႇႁူဝ်ၸႂ်ႁဝ်းယဝ်ႉ မၼ်းတေဢဝ်ဢွၵ်ႇယၢပ်ႇၼႃႇဝႃႈ တေမႃးၼုၵ်ႉၸပ်းယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ ပေႃးပဵၼ်လႆႈ လၢင်ႉသီႁႂ်ႈမၼ်းမူတ်းသႂ် ယႃႇပေဢဝ်ဝႆႉၼႂ်းတူဝ်ၼႂ်းၸႂ်ႁဝ်းဢႃႈ။ ပေႃးဢမ်ႇဢဝ်ဝႆႉၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆၸိုင် တၢင်းသူပ်းႁဝ်းၵေႃႈ တေမီးဢၵျူဝ်း တေမီးၽွၼ်းလီ ႁဝ်းၵေႃႈလႆႈၵတ်းလႆႈယဵၼ်ၸွမ်းမၼ်း သတ်ႉတဝႃႇၵမ်ႇသွင်ႇတင်းလၢႆ ပိူၼ်ႈၵေႃႈလႆႈၵတ်းလႆႈယဵၼ်ၸွမ်းမၼ်း ဢၼ်ၼႆႉ သမ်ႇပပ်ႉပလႃႇပဝႃႇၸႃႇ လၢတ်ႈၵႂၢမ်း ဢၼ်မီးလွၼ်ႉမီးၵႅၼ်ႇ ဢၼ်ၼႆႉၼႃႇ ၵႂၢမ်းၵဝ်းၶဵဝ်ဢဝ် ဢုၵ်ႉၸႃႇၵူဝ်းၵွင်ပိူၼ်ႈ ႁႂ်ႈပေႃးလူႉပေႃးသုမ်း ဢုၵ်ႉၸႃႇပိူၼ်ႈ ႁႂ်ႈမႃးပဵၼ်ၶွင်ႁဝ်း ဢၼ်ၼႆႉၵေႃႈ လီၵူဝ်လူး ၸိူင်ႉၼႆၵေႃႈၼႃႇ မီးၼႃႇ ၵူၼ်းႁဝ်းၼႆႉ ႁဝ်းမႃးယွၼ်းၵူႈႁိမ်ၵူႈငိုၼ်းၵူႈတွင်း ၸွင်ႇဢဝ်လႆႈဢဝ်ငိုၼ်းၵႂႃႇ ႁဵတ်းဢလၢင်းတိုၼ်းၵႃႉၶၢႆ ငိုၼ်းႁဝ်းမီးလၢႆမိုၼ်ႇလၢႆလၢၼ်ႉၼေႃႈ။ ၵေႃႉၼႆႉၵေႃႈႁိမ်ၵႂႃႇ ၵေႃႉၼႆႉၵူႈၵူႈၵႂႃႇ ၵေႃႈၽၢၵ်ႇဝႆႉၵႃႈၼႆႈ ငိုၼ်းသိုဝ်ႉဢၼ်ၼႆႉဝႆႉ ထႃႈၶမ်တၢင်းၼႆႈ မီးတၢင်းၼၼ်ႉၼေႃႈ။ ယွၼ်းႁိမ်ငိုၼ်းသူဢိတ်းၼေႃႈ ပေႃးထိုင်မႃး ပူၼ်ႉဝၼ်းၸဵတ်းဝၼ်း တေမႃးထႆးမႃးတႅၼ်း ႁဝ်းမီး ႁဝ်းဝႃႈႁဝ်းမီးၼၼ်ႉၼႃႇ ႁဝ်းမီးဝႃႈႁဝ်းမီး ႁဝ်းဢၼ်မႃးပၼ် ႁဝ်းဝႃႈတေမႃးပၼ် ႁိုဝ် ႁႂ်ႈပိူၼ်ႈယုမ်ႇႁဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵႂၢမ်းမၼ်းတီႈမၼ်းမီးလွၼ်ႉဢႃႈ ပႅတ်ႈ ၸိူဝ်းပဵၼ်ၵူၼ်းမိူၵ်ႈ ၵူၼ်းလိူင်ႇ ၸိူဝ်းၼၼ်ႉ ၼမ်ႉၸႂ်ၸိူဝ်းၼႆႉ တေၶူၵ်ႉ ဢူဝ်း ၸပ်းယူႇဝႆႉၼႂ်းမၢၵ်ႇႁူဝ်ၸႂ်ၶဝ်ၼၼ်ႉ မီးယူႇတႃႇသေႇဝႃႈ တႃႇတေပေႇပိုၼ်ႉပႅတ်ႈမၼ်းလႆႈ မၼ်းၵေႃႈ သုၵ်ႈလၢင်ႉယၢပ်ႇၼႃႇဝႃႈ ပုၵ်ႉၵူဝ်ႇၵူၼ်းမိူၵ်ႈၵူၼ်းလိူင်ႇၼၼ်ႉၼႃႇ။ ၸိုဝ်ႈပဵၼ် သူတေႃႇၵွင်း ၽူႈလီၵူၼ်းမျၢတ်ႈၶဝ်ၸဝ်ႈၼၼ်ႉ ၼမ်ႉၸႂ်မဵဝ်းၼႆႉ ၶဝ်ၸဝ်ႈၶတ်းၸႂ်လၢင်ႉ ႁႂ်ႈမူတ်းႁႂ်ႈသႂ် ဢမ်ႇပၼ်မႃးၸပ်းယူႇၼႂ်းႁူဝ်ၸႂ်ႁဝ်းလႆႈ။ ၼႆႉ မၼ်းတႅၵ်ႇတၢင်ႇၵၼ်ၼႃႇ တင်းပုၵ်ႉၵူဝ်ႇ သူတေႃႇၵွင်း ၽူႈလီၵူၼ်းမျၢတ်ႈ လႄႈ ၽူႈမိူၵ်ႈၵူၼ်းလိူင်ႇ ၼမ်ႉၸႂ်မၼ်းမိူၼ်ၵၼ်ၼႃႇ။ မၼ်းမိူၼ်ၵၼ်။ မိူဝ်ႈၵူႈပွၵ်ႈမီးဝႃႈ တၵႃႇၶဝ် မီးၵူၼ်းၵႃႉၵူၼ်းၶၢႆ သိုဝ်ႉၶွင်ၵဝ်ႇၶွင်ယၢင်ႇၼႆႉ မိူဝ်ႈၽြႃးပဵၼ်ၸဝ်ႈ ပဵၼ်ဢလွင်း ႁိုဝ်ဝႃႈ ပဵၼ်တုၵ်ႉၵတႃႇ ၵူၼ်းၽၢၼ် တေဝႃႈၽၢၼ်ၵေႃႈ ၵႃႉၶၢႆၶွင်ၵဝ်ႇ ၶွင်ၵဝ်ႇၵေႃႈ မၢႆထိုင်ဝႃႈ တေပဵၼ်မေႃႈၸေႃးၵၢၵ်ႇ သင်သိင်ႇၸိူဝ်းၼႆႉၵေႃႈ ပဵၼ်ၶွင်ၵဝ်ႇ တီႈပိူၼ်ႈၶၢႆ မိူၼ်ၼင်ႇႁၼ်ၵၼ်မိူဝ်ႈလဵဝ်ၼႆႉၼႃႇ တီႈပိူၼ်ႈသိုဝ်ႉ ၵေႃႈၼၼ်ႉ တေႇဝတၢတ်ႈၼၼ်ႉၵေႃႈ ပဵၼ်ပလၼ်ႇၼမ်ၽူႈမိူၵ်ႈ ၵေႃႈၵႃႉၶၢႆမိူၼ်ၵၼ်။ မၼ်းမီးၼႃႇ ၵုသူဝ်ႇ ဢၵုသူဝ်ႇ မၼ်းပႃၵၼ်မႃး။ ၵူၼ်းႁဝ်းၼႃႇ ႁဵတ်းလီ ဢမ်ႇလီ မႃးပႃၸွမ်း မၼ်းမီး မႃးၸွမ်း ပႃၵၼ်မႃး ၸွမ်းယႃႉၸွမ်းၵဝ်းၵၼ် ၼၼ်ႉ မၼ်းႁဵတ်းႁႂ်ႈပဵၼ် ၸိူဝ်ႉၽၼ်းတီႈလႆႈႁဵတ်းဝႆႉ ၸၢတ်ႈၵွၼ်ႇၵေႃႈ မိူဝ်ႈၶၼၢတ်ႈပဵၼ်ၽြႃးလွင်းသူတေႃႇၵွင်းၵေႃႈ ယင်းမီးယူႇ။ ထိုင်မႃးတႃႇပွၵ်ႈၶဝ်ၵေႃႈ ႁႃသိုဝ်ႉ ၵူၼ်းၵႃႉတၢင်းၶၢႆ တီႈၼိုင်ႈယဝ်ႉတီႈၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ မိူင်းၼိုင်ႈမိူင်းၼိုင်ႈၼႆၵေႃႈ ၵမ်းၼႆႉ မီးသထေး တူၵ်းၽၢၼ်ၶၼ်ၸႂ်ႁိူၼ်းၼိုင်ႈဝႃႈ တေၶႃႈမီးလုၵ်ႈသွင်ၵေႃႉ တေၶႃႈမီးလုၵ်ႈသွင်ၵေႃႉ သမ်ႉမီးၵွၵ်းၶမ်းလူင်ၵွၵ်းၼိုင်ႈ ၵွၵ်းၶမ်းၼၼ်ႉၼၼ်ႉ မၼ်းၵေႃႈ မၼ်းႁူႉ မႄႈတႄႉတေဝႃႈ မၼ်းၵဝ်ႇ မၼ်းမွင် လႄႈၵေႃႈ တေပဵၼ်ၶီႈၶႆးသင်သိင်ႇ ၼူၵ်ႉၵႅဝ်ႈ မၼ်းၵဝ်ႇၵဝ်ႇမွင်မွင် ပုပ်ႉပုပ်ႉ သင်သိင်ႇၼႆၵေႃႈ ၵွၵ်းၶမ်းၼႆႉၼႃႇ ၸင်ႇၵွၵ်းၼမ်ႉတလိၼ် မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ပဵၼ်ၵွၵ်းတၵ်းၵိၼ်ၼမ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီးလူး ၵွၵ်းၼမ်ႉတလိၼ် ပိူၼ်ႈဢဝ်ၵွၵ်းမႃးသုပ်းသႂ်ႇတၵ်းၵိၼ်။ ၵမ်းၼႆႉ ၼၢင်းသထေးၵူၼ်းၽၢၼ်ၼၼ်ႉၵေႃႈ သမ်ႉဝႃႈ မႄႈမၼ်းၶႂ်ႈလႆႈ သိူဝ်ႈမႂ်ႇၶူဝ်းလီ တီႈၵႂႃႇပွႆးၵႂႃႇလၢမ်း ၶႂ်ႈလႆႈ တူၵ်း တေႃႇမႄႈမၼ်း မႄႈမႃးၵေႃႈ မီးႁႃ သင်ၶၢႆ သင်ၵႂႃႇသိုဝ်ႉ ဢဝ်ၶူဝ်းၼုင်ႈၶူဝ်းလီတီႈလႂ် ဢမ်ႇၸႂ်ႈႁိုဝ်ၼႆဝႃႈ။ လုၵ်ႈမၼ်းၵေႃႈ ၶၢႆဢၼ်ၼၼ်ႉလႄႈ ၶၢႆဢၼ်ၼႆႉလႄႈ ၶၢႆၵေႃႈ ၵႃႈၶၼ်မၼ်း မီးသင်လူးလုၵ်ႈ မီးသင်တင်းငိုၼ်းတင်းယေးၼႆႉၵေႃႈ ၸွင်ႇၸၢင်ႈမီးသင်ၶၢႆ ၼႆႉ လိူၵ်ႈၼႄတေႇဝတၢတ်ႈ တီႈပႃႇရၼမ်ႇၽူႈမိူၵ်ႈၼႆႉၼႃႇ။ ၵေႃႈလႆႈမႃးသိုဝ်ႉ ၶွင်ၵဝ်ႇၶွင်သင် မႃးႁၼ်ယဝ်ႉဝႃႈ မဵဝ်းၵူၼ်းၵႃႉၵူၼ်းၶၢႆၼႆႉ ၶဝ်တေမီး ၵၢၼ်လႆႈထူပ်းတူဝ်ၼမ်ၼေႃႈ တေလႆႈႁူႉဝႃႈ ဢၼ်လီ ဢၼ်လီ ဢၼ်တႄႉ ဢၼ်တႄႉ ၶဝ်တေႁူႉၼႃႇ။ မႃးႁၼ်ယဝ်ႉ ၵမ်းၼႆႉဝႃႈ ဢလူဝ်ႇဝႆႉ ၵမ်းၼႆႉၶဝ် ၼၢႆးသထေးတူၵ်းၽၢၼ်ၶဝ်ၵေႃႈ ၸင်ႇဢဝ်ၵွၵ်းငိုၼ်းၶဝ်ၼၼ်ႉၼႃႇ ၵႂႃႇၶၢႆ ဢဝ်ၵွၵ်းၶမ်းၶဝ်ၼၼ်ႉ ၵႂႃႇၶၢႆပၼ်ဝႃႈ လုၵ်ႈ ၽူႈၵူၼ်းၵႃႉၵူၼ်းၶၢႆႁဝ်းၶႃႈ ဝႃႈ ႁဝ်းၶႃႈၵေႃႈ မီးသင် မီးၵွၵ်းၵဝ်ႇၵွၵ်းမွၼ်ႁိုင်ၼႃႇ လၢႆ တေမိူဝ်ႈလႂ်မိူဝ်ႈလီၶႃႈ မီးဢၼ်ၼႆႉၵူၺ်း တူဝ်လၢၼ်တီႈပၼ်ၵႃႈႁိုဝ်ၶႃႈ ၼႆၶႃႈ။ ၵမ်းၼႆႉ ဢၢႆႈပရၼမ်ႇၽူႈမိူၵ်ႈ ဢၢႆႈတေႇဝတၢတ်ႈ မၼ်းႁၼ်ဢဝ်လူး။ ဢေႃႈ ပေႃးၸိူင်ႉၼႆတႄႉ ၵဝ်လူဝ်ႇၵျူဝ်းၵဝ်းဢဝ်ၵူၺ်း ပေႃးၼၼ်တႄႉ ၵေႃႈတေလႆႈ ၼမ်ႉမျၢတ်ႈၼမ်ႉတူဝ်ၼမ်ဢႃႈ။ ဢူဝ်း ၶွင်ႁိင်ၵွၵ်းယွၵ်းၸိူင်ႉၼႆ ပၼ်လၢႆလၢႆၵေႃႈ သမ်ႉဢမ်ႇဢဝ်ဢႃႈ ၼႆဝႃႈၼႃႇ။ ၵူၺ်းၵေႃႈ ဢီးလူၶိူဝ်းပေႃႈမႄႈ ပေႃးၶၢႆၶဝ်ၵေႃႈပၼ်ၼႃႇ ၵေႃႈလႆႈပၼ်ပဵင်း ၼႆဝႃႈ။ ၵမ်းၼႆႉ ၼၢႆးသထေးၼႆႉ တမႃး ဢလူဝ်း ပေႃးပဵင်းၼႆႉ ဢမ်ႇၶၢႆလႆႈ ၶၢႆၵေႃႈ ဢမ်ႇၸၢင်ႈသိုဝ်ႉသင် ၼႆၼႃႇ။ ပေႃးဢမ်ႇၶၢႆလႆႈၵေႃႈ ဢမ်ႇဢဝ် ႁဵတ်းၸၢင်ႈၵႂႃႇပႆလႆႈဝႃႈၼၼ်ႉၼႃႇ။ မၼ်းဝႃႈ ႁိုဝ်ၵေႃႈ ပေႃးဝႃႈၼၼ်တႄႉ ႁိုဝ်ၵေႃႈ ၶႃႈတေ ဢမ်ႇထၢင်ႇယႃႇၵေႃႈၶၢႆ ထၢင်ႇတေဝႃႈ ၶႃႈတေဢမ်ႇႁူႉသင်။ လွႆးလွႆးမႃးၵေႃႈ ၶႃႈတေႁဵတ်းၵေႃႈ ၶႃႈတေၶၢႆဢဝ်လီလီဢႃႈ ၼႆဝႃႈ။ ဢၼ်ၼၼ်ႉ သထေးၶဝ်ၵေႃႈ ဢမ်ႇႁူႉၼႃႇ ထၢင်ႇဝႃႈ မၼ်းပဵၼ်မီးၵႃႈၶၼ် မိူၼ်ၸိူင်ႉဢၢႆႈ တေဝႃႈ တတ်းၵူၼ်းသိုဝ်ႉၶွင်ၵဝ်ႇၼၼ်ႉ မႃးသိုဝ်ႉတႄႉ မီးသင် ႁဵတ်းႁႂ်ႈမၼ်းၵႂႃႇပူၼ်ႉၵႂႃႇ လိူၵ်ႈလႄႇၽြႃးလွင်းႁဝ်း ၵေႃႈ သမ်ႉၶိုၼ်ႈမႃး သမ်ႉမႃး ဢေႃႈ ၵဝ်ၵႂႃႇၵဝ်မႃး ၵဝ်သိုဝ်ႉၵဝ်ၶၢႆ မၼ်းၵေႃႈမိူၼ်ၼႃႇ ၵူၼ်းႁဝ်းၼေႃႈ ၵၢၼ်ၵႃႉၵၢၼ်ၶၢႆ ၵၢၼ်သိုဝ်ႉႁင်းၽၢင်မၼ်း ၽြႃးလွင်းၼၼ်ႉ မၼ်းၵေႃႈမႃး ၵမ်းၼႆႉ ၼၢႆးသထေးၶဝ်ၵေႃႈ ၸင်ႇႁၼ်ဝႃႈ မိူဝ်ႈၵႆႈ မီးၵူၼ်းၵႃႉၸုမ်းၼိုင်ႈ မႃးထၢမ်သိုဝ်ႉၶွင်ၵဝ်ႇ ဝႃႈၶၢႆသိုဝ်ႉယဝ်ႉၵေႃႈ ဢဝ်ၶၢႆၶဝ် ၵေႃႈဝႃႈ ဢမ်ႇမီးၵႃႈမီးၶၼ်ၵႃႈတီႈ တေလူင်းထၢမ်ၶၢႆတီႈလွၼ်ႉၸၢႆးၵေႃႉၼႆႉလူး ၼႆဝႃႈ။ သိုဝ်ႉၶွင်ၵဝ်ႇၶႃႈ သိုဝ်ႉၶွင်ၵဝ်ႇၶႃႈ မီးသိုဝ်ႉႁိုဝ် ပေႃးၶႂ်ႈၶၢႆသိုဝ်ႉႁိုဝ် ၵူဝ်းယွၵ်း ၵေႃႈသင်သိင်ႇ ပဵၼ်ၵွၵ်းပဵၼ်ၼမ်ႉ ပဵၼ်မူၵ်ႉဢႅင်ႇဢုမ်ႇဢုပ်ႇ ဢၼ်လႂ်ၵေႃႈလီၶႃႈ။ ၶွင်ၵေႃႈမႃးႁၼ်ဢဝ်ၵမ်းၼႆႉ ၽြႃးလွင်းႁဝ်းမႃးၵမ်တူၺ်း ယိပ်းတူၺ်းၼႆႁူႉၼႃႇ ဢူဝ်ႈ ဢၼ်ၼႆႉပဵၼ်ၶမ်းလူးၼႃႇ မၼ်းၸႂ်ႈၸိုၼ်းလူး ၼႆဝႃႈ။ ဢၢႆႈပႃႇရၼ ၽူႈၼိုၵ်း ၽူႈမိူၵ်ႈ တေႇဝတၢတ်ႈ မိူဝ်ႈၵႆႈဝႃႈပဵၼ်ၸိုၼ်း ၼႆႉပဵၼ်ၶမ်းဢိူဝ်ႈၼႃႇ။ ဢူဝ်ႈ ရႃးၶႃးၵႃႈၶၼ်ၼႆႉ ငၢႆႈငၢႆႈၽႅတ်ႈလႆႈၼႆႉ ပဵၼ်ၶမ်းဢိူဝ်ႈၼႆႉ ၼႆဝႃႈ။ ၼႆႉ တွၼ်ႈၼႆႉ ၽြႃးလွင်းႁဝ်းၸင်ႇထၢမ် ၼၢႆးသထေးၽၢၼ်ၵၼ်ဝႃႈ မႄႈၼၢႆးၶဝ် ၶႂ်ႈလႆႈၵႃႈႁိုဝ်ၶႃႈ တေၶၢႆၵႃႈႁိုဝ်။ ဢူဝ်ႈ ၼၼ်ႉတႄႉ ဢဝ်လုၵ်ႈလၢၼ်မႃးၶႃႈ တေပၼ်ၵႃႈႁိုဝ်ၵေႃႈ ဢမ်ႇၸၢင်ႈဝႃႈတႄႉ မိူဝ်ႈၵႆႈၵေႃႈ ပၼ်မႃးပၼ်ပဵင်းၶဝ်ဝႃႈ။ ၵေႃႈႁဝ်းၵေႃႈ ဢမ်ႇၸၢင်ႈၶၢႆပၼ်မၼ်းၵၼ်ၼႃႇ မၼ်းၵေႃႈဢမ်ႇၸၢင်ႈသိုဝ်ႉၸိုင်ၸၢင်ႈၼႆဝႃႈ။ ၽြႃးလွင်းႁဝ်းၸင်ႇဝႃႈ ပိူၼ်ႈဢၼ်လႄႈၵေႃႈ တေပၼ်ႁဵင်ၵႃႈ ဢူဝ်ႈ ပူႇႁဵင်တႄႉ ယိၼ်းၸူမ်းယိၼ်းသိူဝ်းၵႃႈ ယုၵ်ႉတၢင်ႇႁူဝ်ပၼ်ၵႃႈၼႆဝႃႈၼႃႇ။ ယုၵ်ႉတၢင်ႇႁူဝ်ပၼ် ဢၼ်ၼႆႉ ၼမ်ႉၸႂ်ၵူၼ်းလီလႄႈ ၼမ်ႉၸႂ်ၽူႈမိူၵ်ႈ မၼ်းၵေႃႈတႅၵ်ႇတၢင်ႇၵၼ်။ သူတေႃႇၵွင်းၽြႃးလွင်းၶဝ် ၸိူဝ်းၼၼ်ႉ ပိူၼ်ႈၸင်ႇဝႃႈ လႆႈၵိၼ်ၸိၵ်းတူၵ်းၸွၵ်း ပိူၼ်ႈၸိူဝ်းၼၼ်ႉ တႄႇရႃးၶႃးမၼ်းၵေႃႈ မီးယႂ်ႇမီးၼမ်။ ပေႃးပၼ်လႆႈၵေႃႈ ၶႃႈတေ ပေႃးသိုဝ်ႉ ပေႃးၶၢႆလႆႈၵေႃႈ ၶႃႈတေသိုဝ်ႉ လႆႈၵေႃႈ ပဵၼ်သင် ၵွၵ်းဢၼ်ၼႆႉ မၼ်းမီးၵႃႈၶၼ်ၶႃႈ ၼႆဝႃႈ။ ပဵၼ်ၵွၵ်းၶမ်းၶႃႈၼႆႉ ပဵၼ်ၶမ်းတီႈမီးၵႃႈၶၼ် ၼႆဝႃႈ။ ပဵၼ်ၶမ်းတီႈမီးၵႃႈၶၼ် ၸွင်ႇၸဝ်ႈၼၢႆးႁဝ်းၵေႃႈ တေၶၢႆလႆႈၶႃႈ။ ပူႇႁဵင်ၼႆႉ ပွၵ်ႈငိုၼ်းႁဵင်ၼႆႉ တူဝ်တူဝ်တေလႆႈယိပ်းၼႃႇ။ ဢူဝ်ႈ ၶဝ်ၵေႃႈၸူမ်းၼႃႇ ပူႇႁဵင်ၼႆႉ တွၼ်ႈၸဝ်ႈလၢၼ်ႁဝ်းၶဝ် ၵေႃႈဝႃႈ ၼႆႉႁဝ်းၵေႃႈယိၼ်းၸူမ်းၼႃႇ ဢဝ်ၵႂႃႇၶႃႈလႃႈ ၼႆ။ ဢၼ်ၼႆႉ သူတေႃႇၵွင်း တႃႇလွင်းၵေႃႈလႆႈဢဝ် ၵွၵ်းၶမ်းၼၼ်ႉ ၵႂႃႇၶၢႆၵေႃႈ ဢလၢင်းႁဵင်ၼႆႉ ၵႂႃႇၶၢႆၵေႃႈ ပဵၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႃႇ တႄႉဝႃႈႁဝ်းၵႂႃႇၶၢႆၼႃႇ။ ၼႆႉ ၵမ်းၼၼ်ႉ ႁဵတ်းၼၼ်ယဝ်ႉ ၽြႃးလွင်းႁဝ်းမႃးသိုဝ်ႉၵႂႃႇ ၵေႃႈထႅင်ႈယူႇထႅင်ႈၵမ်းၼိုင်ႈ မိူဝ်ႈၼၼ်ႉ ပႃႇရၼၽူႈမိူၵ်ႈဢႃႈ ဢၢႆႈတေႇဝတၢတ်ႈၼႃႇ ၶိုၼ်းပွၵ်ႈၶိုၼ်းမႃး ၶိုၼ်းၽူႈၵႃႉၼၼ်ႉၼႃႇ ၵူၼ်းၵႃႉၶိုၼ်းမႃး ၶိုၼ်းမႃးထၢမ်ဝႃႈ ၼၢႆး မီးၼႃႇ ၶွင်ၵွၵ်းၵဝ်ႇမိူဝ်ႈၵႆႈ ပေႃးၶိုၵ်ႉလႆႈမူးၵေႃႈ ၵေႃႈလႆႈပၼ်ၶိုၼ်းဝႃႈၼၼ်ၵေႃႈ ၵေႃႈတူၺ်းၶိုၵ်ႉဝႆႉၵေႃႈ ဢမ်ႇၸၢင်ႈႁိုင်ၵေႃႈ ၵေႃႈလႆႈပၼ်ၶိုၼ်းၼေႃႈ ၼႆ ပေႃးၶိုၼ်းမႃး ၶိုၼ်းမႃးထၢမ် တီႈလၢၼ်ႁဝ်းဝႃႈ ရႃးၶႃးတၢၼ်ႇပေႇၼိုင်ႈ မိူဝ်ႈၵႆႈၼၼ်ႉ ပိူၼ်ႈမႃးဢဝ်ၵႂႃႇၶႃႈယဝ်ႉ ပိူၼ်ႈပၼ်ႁဝ်းၵႂႃႇပဵၼ်ႁဵင်ၶႃႈ ၼႆဝႃႈ။ ဢလူဝ်း မၼ်းၵိၼ်ၼႅင်ႈဝၢၼ်ဝၢႆးမၼ်းၼႃႇ။ ဢလူဝ်း ၵေႃႈတၢၼ်ႇတီႈလႆႈပဵၼ်ၶွင်ၵဝ် ဢလၢင်းၵဝ် ၵေႃႈဢမ်ႇလႆႈၵၢမ်ႇႁၢင်ႈပေႉႁၢႆႉ ၵေႃႈလႆႈၵုသူဝ်ႇၵၢမ်ႇႁႅင်းလီ ၸူၵ်ႈလၢပ်ႈႁၢင်ႈမီးၼႆ မၼ်းၼႄတူဝ်ၵဝ်ႇဢႃႈ။ ဢၼ်ၼႆႉ တႄႉဝႃႈ ၵူၼ်းႁဝ်းၼႆႉမၼ်း တႄႉဝႃႈ ၵူၼ်းႁဝ်း ၵေႃႈလႆႈဢုပ်ႇၸႃၶုၵ်းၶွင်ပိူၼ်ႈ လၢတ်ႈၵႂၢမ်းတီႈမၼ်းမီးလွၼ်ႉမီးၵႅၼ်ႇၼႃႇ ဢုပ်ႇၵေႃႈဢုပ်ႇ ပဵၼ်ဝႃႈပဵၼ်ၶွင်ႁဝ်းလၢႆလၢႆ ၸႂ်မဵတ်ႉတႃႇမၼ်းမီးၼႃႇ။ တႄႉၵူၼ်းႁဝ်းၼႆႉမၼ်း ၽႃႇတႃႇမၼ်းမိူၼ်ၵၼ် ၼမ်ႉၸႂ်ၵူၼ်းလီ ၼမ်ႉၸႂ်ၵူၼ်းမိူၵ်ႈ မၼ်းတႅၵ်ႇတၢင်ႇၵၼ်။ ဢၼ်ၼႆႉၵေႃႈ တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၵေႃႈ ၵဵပ်းဢဝ် ၵႂႃႇပဵၼ်ပႁုသုတ ၵႂၢမ်းႁူႉၵႂၢမ်းႁၼ်ၼေႃႈ။ ၼႆႉ ပေႃးမႃးၶႆႈၸႂ်ၸဵၼ်ႇၸႃႇတူၺ်းလႄႈ ၼမ်ႉၸႂ်သူတေႃႇၵွင်းၵူၼ်းလီၶဝ်ၸဝ်ႈ ၼမ်ႉၸႂ်ၽြႃးလွင်းသူတေႃႇၵွင်းၶဝ်ၸဝ်ႈ ပိူၼ်ႈမီးၸိူင်ႉႁိုဝ်ၼႆ ႁဝ်းၵေႃႈ တူဝ်လႆႈႁူႉဝႆႉ ႁၼ်ဝႆႉ မီးဝႆႉ။ ၵွပ်ႈပိူဝ်ႈဝႃႈ ပေႃးႁဵတ်းလီ ၽီၸွႆႈမႃး၊ ပေႃးႁဵတ်းၸႃႉ ၽီၶႃႈ ၼႃႈၶၢႆတႃ တီႈၵမ်းတႆးႁဝ်းဝႃႈၼၼ်ႉၼႃႇ။ ၼႆၵေႃႈ ၼိူဝ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ်ၼေႃႈ။ တႃႇတေယူႇသၢင်ႈၵိၼ်သဝ်းၵႂႃႇ ၼႂ်းလေႃးၵတင်းလၢႆၼၼ်ႉ ပိူၼ်ႈၵေႃႈမီးၸႂ်မိူၼ်ႁဝ်း ပိူၼ်ႈၵေႃႈမီးၼမ်ႉၸႂ် ၶႂ်ႈမၢၵ်ႈၶႂ်ႈမီး ၶႂ်ႈၵႃႈၶႂ်ႈယဵၼ် မိူၼ်ၵၼ်မူတ်း။ သတ်ႉတဝႃႇ ၵၢမ်ႇသွင်ႇတင်းလၢႆၼၼ်ႉ ပိူၼ်ႈၵေႃႈႁႂ်ႈလႆႈယူႇသႃႇၵတ်းယဵၼ် ပိူၼ်ႈၵေႃႈႁႂ်ႈမီးၵိၼ်မီးၸႂ်ႉ ပိူၼ်ႈၵေႃႈႁႂ်ႈလႆႈသိူဝ်းသႃႇၵတ်းယဵၼ် ႁဝ်းၵေႃႈႁႂ်ႈလႆႈသိူဝ်းသႃႇၵတ်းယဵၼ်။ ပေႃးၸႂ်မီးၸႂ်မႅတ်ႉတႃႇ ၸႅၵ်ႇမႅင်ႇပၼ်ၵၼ် ဢၼ်ၼႆႉၵွၼ်ႇ မၼ်းတွင်ႈတေလႆႈမီးၵႂၢမ်းသိူဝ်းသႃႇၵတ်းယဵၼ်လႆႈ။ ၵေႃႈ ၼႂ်းဝၼ်းၸၼ် ဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းၵေႃႈ ၸၢင်ႈလႆမႃးၼႅတ်ႈၵွႆးၼေႃႈ။ ၵေႃႈ ၽၢၵ်ႇၽၢင်ပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ် တီႈမၼေႃးၵမ်ႇ တင်းသဵင်ႈၼၼ်ႉ ပုသိၼ်ႇၼႃႇမႃးၵွၼ်ႇ ႁဝ်းၵေႃႈ ၵႆႉထူပ်းတႄႉၺႃးၵၼ် ထႅင်ႈၵမ်းၼိုင်ႈၵေႃႈ မႃးၽၢၵ်ႇပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ် တီႈမၼ်းလၢတ်ႈၵႂႃႇ တီႈမၼ်းၽိတ်းပိူင်ႈ ပူၼ်ႉပႅၼ်ႈၵႂႃႇ တီႈမၼ်းၽူႈႁူႉမႅၼ်ႈၸႂ် ဢၼ်လႂ်ၼိုင်ႈၵေႃႈလီ ၵေႃႈပွႆႇၶႂၢင်ႉဝၢင်းပၼ် မုၼ်ၸၢင်းတွင်းသေ တီႈလႂ် တီႈမီးလွၼ်ႉၵႅၼ်ႇယဝ်ႉ တီႈလႆႈၵဵပ်းၵႂႃႇပဵၼ်တွၼ်ႈသွၼ် တၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ်ၵေႃႈ ဢဝ်ၽၢၵ်ႇၽၢင်ပၼ် ႁႂ်ႈလႆႈပဵၼ် မိူၼ်ၼင်ႇသဵင်တဵၼ်း တီႈၸႅၵ်ႇၽႄပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ် ႁႂ်ႈလႆႈၵတ်းႁႂ်ႈယဵၼ် ၵႃႈႁင်းၽၢင်မၼ်းသေ ၵုသူဝ်ႇတၢင်းလီ တီႈႁဝ်းၸႃႉ သြႃႇၵႃႇ လႆႈတွၼ်ႈမႆႈယိၼ်းၵၼ် ဝၼ်းမိူဝ်ႈၼႆႉ ၵေႃႈႁႂ်ႈပဵၼ်ၸိူဝ်ႉၽၼ်းပႃႇရမီႇ တႃႇႁူႉတႃႇႁၼ် တႃႇၵျၢင်ႉတႃႇၵမ် တႃႇထူပ်းတႃႇၺႃး ပုတ်ႉထၽြႃးပဵၼ်ၸဝ်ႈ ဢွၵ်ႇလွတ်ႈၼႂ်းသင်ႇသႃႇ တုၵ်ႉၶ လေႃးၵၶၼ်ႇ ၸႃႉလႆႈႁွတ်ႈထိုင် မၵ်ႉၺၢၼ်ႇ ပုၺ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်ႁင်းၽၢင်မၼ်းသေၵမ်း လူၺ်ႈတႃႇၼေႃး တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။